ပီပုတ်ႉထသႃႇသၼႃႇ 2569 ၽႃႇဝသႃႇ ပီလပ်းသႂ်ႇ ၸုလသၵ်ႉၵရႃႇၸႃႇ ဝႃႈလႆႈယူႇ 1369 တူဝ် လိူၼ် 8 လွင်ႈ လႅမ်မႃးဝႃႈလႆႈယူႇ 7 ၶမ်ႈ ပီၶရိတ်ႉ ဝၼ်းထီႉ 17 လိူၼ်ၸုၼ် ပီ 2025 ၼႂ်းပၢင်သၢင်ႈတိုဝ်းၵမ် ပတိပတ်ႉဝိပတ်ႉသၼႃႇ ၽႃႇဝၼႃႇ ႁၼ်ယွတ်ႈထမ်းဢၼတ်ႉတ ပွၵ်ႈၵမ်းထူၼ်ႈၼိုင်ႈ တီႈဝတ်ႉၽြႃးထၢတ်ႈၸွမ်ၼၵ်း ဝၢၼ်ႈတႅၼ်းဝၢၼ်ႈလူမ်း ဢိူင်ႇမိူင်းလင်း ၼၵွၼ်းမိူင်းၸဵင်းတုင်ၼႆႉ ဢၼ်ၼႆႉၵေႃႈ ပဵၼ်တွၼ်ႈၵၢၼ် ဢၼ်ႁဝ်းတေလႆႈမႃးသပ်းလႅင်း ၽႃႇသႃႇတႆးၼိူဝ် ၵွပ်ႈပိူဝ်ႈၵေႃႈ ပဵၼ်ၵူၼ်းၵိူတ်ႇဝၢၼ်ႈမိူင်းၼိူဝ်ၼႆၵေႃႈ ႁဝ်းၵေႃႈဢမ်ႇလိုမ်း ဢၼ်တီႈႁဝ်းလႆႈႁူႉ ဢိတ်းဢိတ်းဢွတ်းဢွတ်း ၵႂၢမ်းမိူင်းၼိူဝ်ၼၼ်ႉ ၶိုၼ်းတွပ်ႇၵုင်ႇၵျေးၸူး ပီႈၼွင်ႉမိူင်းၼိူဝ် ၵေႃႈသမ်ႉပဵၼ်ၶိုၼ်ၼေႃႈ ၵေႃႈၵမ်းၶိုၼ်ၵေႃႈႁေႃးၸွမ်းၼႆႉ မႄႈပဵၼ်ၶိုၼ်ၼႆႉ ပေႃႈၼႆႉပဵၼ်လွႆ ၵမ်းလွႆတႄႉ မေႃၼင်ႇၵဝ်ႇ ထွမ်ႇတႄႉလႆႈ ၵမ်းမေႃၵေႃႈ ပိူဝ်ႈပေႃႈဢမ်ႇသွၼ်ၼႃႇ ၵုပ်ႉၵႂၢမ်းတႆးတေႃႇတိၵ်းတိၵ်းၵူၺ်းလူး ပေႃးဢမ်ႇၸႂ်ႈၵေႃႈ တြႃးလွႆၵေႃႈ တေဢွၵ်ႇၼင်ႇၵဝ်ႇ တႄႇမိူဝ်းႁေႃးၸွမ်းလွႆၼင်ႇၵဝ်ႇ ၵူၺ်းၵႃႈၵေႃႈ သမ်ႉမေႃ ၵွပ်ႈပိူဝ်ႈၸိူင်ႉၼၼ်ၼႆလႄႈ ၼႂ်းၶမ်ႈၶိုၼ်းဝၼ်းမိူဝ်ႈၼႆႉ ၵေႃႈပဵၼ်ၶမ်ႈၶိုၼ်းဝၼ်းထူၼ်ႈၸဵတ်း တီႈဢၼ်ႁဝ်းယၢင်ႈတၢင်းၶဝ်ႈၸူးၼိပ်ႉပၢၼ်ႇ ပဵၼ်ဝၼ်းထူၼ်ႈၸဵတ်းယဝ်ႉၼႆ ၸမ်မႃးလွႆးလွႆးၼႃႇ ပေႃးၶီႇႁိူဝ်းၵေႃႈၸမ်ၾင်ႇဢႃႇ သၢမ်ပုၼ်ႈၼႆႉ မၼ်းၶဝ်ႈမႃးယူႇသွင်ပုၼ်ႈဢႃႇ ၵိုတ်းထၢင်ႇပုၼ်ႈၼိုင်ႈၵူၺ်း။ လႄႈၵေႃႈ ပိူဝ်ႈၼၼ် ၼႂ်းၽႃႇသႃႇၼႆႉၵေႃႈ မၼ်းသမ်ႉမႃးယႂ်ႇယႂ်ႇၼင်ႇၵဝ်ႇ ၵေႃႈမၼ်းလီမေႃယူႇၵူႈၽႃႇသႃႇၼင်ႇၵဝ်ႇ မၢင်ပွၵ်ႈ ပီႈၼွင်ႉထႆးပိူၼ်ႈမႃးၼႆၵေႃႈ ႁဝ်းၵေႃႈ ႁေႃးထမ်းထႆးၼၼ်ႉၼႃႇ ပိူၼ်ႈၵေႃႈၸူမ်းၼၼ်ႉၼႃႇ ၸူမ်းထွမ်ႇ ၸူမ်းၸၢင်ႈတိုဝ်းၵမ်ဢႃႇ ပေႃးပီႈၼွင်ႉယူၼ်းမႃးၼႆၵေႃႈ လူဝ်ႇႁေႃးၽႃႇသႃႇယူၼ်းၼၼ်ႉၼႃႇ ၵူၼ်းၸဵင်းတုင်ႁဝ်းၼႆႉ ၵမ်ႈၼမ်ၼႆႉ မၼ်းမေႃလၢႆၽႃႇသႃႇ ၽႃႇသႃႇထႆး ၽႃႇသႃႇၶိုၼ်ၵေႃႈမေႃၼႃႇ ၽႃႇသႃႇတႆး ၽႃႇသႃႇမိူင်း ၽႃႇသႃႇမိူင်းၼိူဝ်ၸိူဝ်းၼႆႉ ၽႃႇသႃႇတႆးယူၼ်းၸိူဝ်းၼႆႉ ထႆးယႂ်ႇ ထႆးၸိူဝ်းၼႆႉၵေႃႈမေႃလူး ၵွပ်ႈပိူဝ်ႈၼၼ်ၼႆလႄႈ လွင်ႈၽႃႇသႃႇၼႆႉၵေႃႈ သမ်ႉဢယေးယႂ်ႇၼင်ႇၵဝ်ႇ ၵွပ်ႈပိူဝ်ႈဝႃႈ ႁဝ်းဢမ်ႇလိုမ်းၽႃႇသႃႇၸိူဝ်ႉၸၢတ်ႈၼႃႇ သႃႇသၼႃႇၶွင်ႁဝ်းၼၼ်ႉၼႃႇ ယူႇလႂ် ႁဝ်းယူႇဝၢၼ်ႈလႂ်မိူင်းလႂ်ၼႆၵေႃႈ ႁဝ်းလူဝ်ႇလၢတ်ႈၽႃႇသႃႇႁဝ်းတိၵ်းတိၵ်းၼၼ်ႉၼႃႇ ႁဝ်းပဵၼ်လိုဝ်ႉ ပဵၼ်မိူင်းၼိူဝ်ၼႆၵေႃႈ ယႃႇပေႁႂ်ႈၵႂၢမ်းမၼ်းႁၢႆၼၼ်ႉၼႃႇ ၵူဝ်မၼ်းၸၢင်ႈႁၢႆၵႂႃႇ ဢၼ်ႁဝ်းပဵၼ်ပီႈၼွင်ႉၶိုၼ်ၼႆၵေႃႈ ယႃႇပေလိုမ်းၽႃႇသႃႇၶိုၼ်ႁဝ်းၼၼ်ႉၼႃႇ ႁဝ်းပဵၼ်ပီႈၼွင်ႉတႆးၼႆၵေႃႈ ယႃႇပေလိုမ်းၽႃႇသႃႇတႆးၼႃႇ ပိူၼ်ႈပဵၼ်ၸိူဝ်ႉၶိူဝ်းတၢင်ႇၸိူဝ်ႉတၢင်ႇလွင်ႈၼႆၵေႃႈ ပိူၼ်ႈဢဝ်ၽႃႇသႃႇပိူၼ်ႈပဵၼ်ယႂ်ႇ ၵွပ်ႈပိူဝ်ႈဝႃႈမၼ်းမီးၼမ်ႉၼၵ်းဢိတ်းၼိုင်ႈၼၼ်ႉ ၵွပ်ႈပိူဝ်ႈၸိူင်ႉၼၼ်ၼႆလႄႈ ႁဝ်းၵေႃႈ လႆႈႁေႃး လၢႆၽႃႇသႃႇၽွင်ႈ ႁႂ်ႈပိူၼ်ႈပေႃးလႆႈပွင်ႇၸႅင်ႈလႅင်းၸႂ် ႁႂ်ႈပိူၼ်ႈပေႃးၶဝ်ႈၸႂ် မိူၼ်ၼင်ႇပီႈၼွင်ႉၶိုၼ်ႁဝ်းၼႆၵေႃႈ မိူၼ်ၵၼ်ဢႃႇ ႁႂ်ႈႁဝ်းပေႃးလႆႈထွမ်ႇထမ်း တီႈပဵၼ်ၽႃႇသႃႇၶိုၼ်ၼႆႉ ၵမ်ႈၼမ်ၼႆႉ ႁဝ်းလႆႈထွမ်ႇပိူၼ်ႈတေႇသၼႃႇ ၸၢတ်ႈဝေႇသၼ်ႇတရႁႃႉ ၸၢတ်ႈဝူဝ်းလူင်ႁႃႉ ၸိူင်ႉၼႆၵူၺ်းလူး။ ၵူၺ်းၵႃႈ ဢၼ်တြႃးဝိပသ်သၼႃႇတႄႉတႄႉၼႆႉ ၵေႃႈဢမ်ႇပေႃးလႆႈၶႂ်ႈထွမ်ႇ မၼ်းမီးၽႂ်ဢွၵ်ႇမႃးႁေႃးတႄႉတႄႉၼႃႇၼႃႇ ၵေႃႈႁၼ်ထိုင်ၸိူင်ႉၼၼ်ၼႃႇ။ ႁႂ်ႈမၼ်းပေႃးတူဝ်ႈထိုင် ႁႂ်ႈမၼ်းပေႃးလႆႈၸိမ်းတူၺ်း ၼမ်ႉဝၢၼ်တြႃးၼႆႉ ၸင်ႇဝႃႈ ဢရသတြႃးၼႆႉ မၼ်းၸိမ်းမိူဝ်ႈလႂ်ၵေႃႈ မၼ်းဢမ်ႇမေႃဢိမ်ႇၼၼ်ႉၼႃႇ။ ပေႃးၵူၼ်းၶဝ်ႈၸႂ်ပွင်ႇၸႂ်တႄႉ ပေႃးၵူၼ်းၶဝ်ႈၸႂ်ပွင်ႇၸႂ်တႄႉ ၸိမ်းၵႃႈႁိုဝ်ၵေႃႈ မၼ်းၶဝ်ႈႁူၼၼ်ႉၼႃႇ။ မၼ်းမိူၼ်ၼင်ႇမေႃႈ တီႈမၼ်းတဵမ်ဝႆႉယဝ်ႉ ပေႃးသႂ်ႇၵႃႈႁိုဝ်ၵေႃႈ လူၼ်ႉဢွၵ်ႇ လူၼ်ႉဢွၵ်ႇၼၼ်ႉၼႃႇ။ ပေႃးပဵၼ်မဵဝ်းၼႆၵေႃႈ ဢမ်ႇၸၢင်ႈႁဵတ်းၸိူင်ႉႁိုဝ်။ မၢင်ၵေႃႉၼႆႉၵေႃႈသမ်ႉ မၼ်းပဵၼ်မေႃႈၵူၼ်ႇပွင်ဢႃႈ၊ ပေႃးသႂ်ႇတၢင်းၼိူဝ် လႆလူင်း လႆလူင်း တိၵ်းတိၵ်းၼၼ်ႉၼႃႇ မၼ်းဢမ်ႇမေႃတဵမ်ဢိတ်းပွၵ်ႈ။ ဢၼ်ၼႆႉၵေႃႈမီး။ ၵေႃႈၼႂ်းမေႃႈတႄႉ မၼ်းလီယူႇ မၼ်းသမ်ႉငူပ်ႉပၢၵ်ႇမၼ်းဝႆႉ၊ ၾူၼ်မၼ်းတူၵ်းမႃးၵိူဝ်ၼႆၵေႃႈ မၼ်းဢမ်ႇတဵမ်ဢိတ်းပွၵ်ႈ။ ၵေႃႈၼႂ်းမေႃႈတႄႉ မၼ်းလီယူႇၼႆ ႁိုင်ႁိုင် မၼ်းတူၵ်းမႃးပၼ်မိၵ်ႈၼိုင်ႈ မိၵ်ႈၼိုင်ႈၼႆၵေႃႈ သမ်ႉတဵမ်မူတ်းၼင်ႇၵဝ်ႇ။ ပေႃးမၼ်းပဵၼ်မေႃႈလီလႄႈ ႁဝ်းဢမ်ႇလူဝ်ႇဢဝ်ၶဝ်ႈၸႂ်ၼမ်ၼႆၵေႃႈ ဢဝ်ၶဝ်ႈၸႂ်ဢိတ်းဢိတ်း ဝၼ်းဢိတ်းဢိတ်းၼႆၵေႃႈလႆႈဢႃႈ။ တြႃးမၼ်း မၼ်းဢမ်ႇၸႂ်ႈဝႃႈလူဝ်ႇဢဝ်ၼမ်။ ပေႃးႁဝ်းပွင်ႇသႅင်ႇလႅင်းၸႂ် ဢၼတ်ႉတၼႆၵေႃႈယဝ်ႉဢႃႈ။ တီႈတႄႉမၼ်းၵေႃႈ ဢမ်ႇလူဝ်ႇမီးၼမ်သင်တႄႉ။ ၸွင်ႇဝႃႈမၼ်းမီးၵႂၢမ်းဝႆႉၶေႃႈၼိုင်ႈၼၼ်ႉၼႃႇ မၢၵ်ႇတၢၼ်ႇဝႃႈၼၼ် ပေႃးဝႃႈႁၼ်ၸူႉၼႆႉ ႁၼ်မိူဝ်ႈလႂ်ၵေႃႈဢမ်ႇဢိမ်ႇဝႃႈ ၵူၼ်းဢၼ်မီးၸူႉၵႃႈႁဝ်းဝႃႈ ၵူၼ်းယင်းတိုၵ်ႉမီးၸူႉမႂ်ႇမႂ်ႇၼၼ်ႉ ႁၼ်မိူဝ်ႈလႂ်ၵေႃႈဢမ်ႇဢိမ်ႇ မႆႈပွၵ်ႈဝႃႈ။ ၼမ်ႉပၢင်ႇလၢႆႇၼၼ်ႉၼႆ ၾူၼ်တူၵ်းမႃးယူႇပဵၼ်ပီပဵၼ်လိူၼ်မၼ်းၼႆၵေႃႈ ဢမ်ႇမေႃလူၼ်ႉၽင်ဝႃႈ။ ၶုၼ်မိူင်းဢၼ်ဝႃႈၼၼ်ႉ ငိုၼ်းၶမ်းမီးၼမ်ၵႃႈႁိုဝ်ၼႆၵေႃႈ ဢမ်ႇမေႃပေႃးဝႃႈ။ သူၺ်ႇတေႃႇၵွင်း သူၺ်ႇတေႃႇမျၢတ်ႈ ပိင်ႇၺႃႇသီႇၼၼ်ႉ ထွမ်ႇတြႃးမိူဝ်ႈလႂ်ၼႆၵေႃႈ ဢမ်ႇမေႃဢိမ်ႇမႆႈပွၵ်ႈဝႃႈ။ ၼႂ်းသီႇၵေႃႉၼႆႉၵေႃႈ လိူၵ်ႈဢဝ် ႁဝ်းတေပဵၼ်ၵေႃႉလႂ်။ ၵူၼ်းႁေႃးမၼ်းတႄႉၵေႃႈ ၶတ်းၸႂ်ႁေႃး ဝႆႉၸႂ်လီလီငၢမ်းငၢမ်းၼၼ်ႉၼႃႇ။ မၢင်ပွၵ်ႈတႄႉ ၶႂ်ႈႁေႃးႁႂ်ႈမၼ်းယဝ်ႉယူႇ ၵူၺ်းၵႃႈ မၼ်းသမ်ႉယၢင်ႈတၢင်းၵႂႃႇ မၼ်းၵႂႃႇၽႃႇၺႃးၵေႃႈ သမ်ႉၵႃႈလႆႈ မွၵ်ႇပၼ်သဵင်ႈသဵင်ႈၼၼ်ႉၼႃႇၼေႃႈ။ ဢၼ်တီႈႁေႃးၵမ်းၼိုင်ႈ မၼ်းသမ်ႉယၢဝ်းၵႂႃႇတိၵ်းတိၵ်းဢႃႈ။ ၵေႃႈဢမ်ႇၸၢင်ႈႁဵတ်းၸိူင်ႉႁိုဝ် ဝႆႉႁူငိုၼ်းႁူၶမ်းၼႆႉလႄႈ ထွမ်ႇဢဝ်ၵႂႃႇယဝ်ႉ။ ၶႅၼ်းတေႃႈႁဝ်းတေၵႂႃႇထွမ်ႇ တီႈႁဵတ်းႁႂ်ႈႁဝ်းၵိူတ်ႇၵိလေႇသႃႇ ႁဵတ်းႁႂ်ႈႁဝ်းၵိူတ်ႇလေႃးၽ ၶႂ်ႈလႆႈၶႂ်ႈမီးယူႇတိၵ်းတိၵ်း ဢၼ်ၼၼ်ႉမၼ်းမီးမိူဝ်ႈယဝ်ႉ ႁဵတ်းပွၵ်ႈဢႃႈ ထွမ်ႇယဝ်ႉ ႁဵတ်းႁႂ်ႈႁဝ်းၵိူတ်ႇၵိလေႇသႃႇ မေႃဢိမ်ႇမေႃဝိူဝ်ႇမေႃၸၢၼ်ႈ ၶႂ်ႈၵိူတ်ႇၶႂ်ႈတၢႆယူႇတိၵ်းတိၵ်း ၼၼ်ႉၵေႃႈ ၵေႃႈဢမ်ႇပေႃးၶႂ်ႈၶႅမ်ႉၼၼ်ႉၶႃႈ။ ၵွပ်ႈပိူဝ်ႈၸိူင်ႉၼၼ်ၼႆလႄႈ ၼႂ်းဝၼ်းမိူဝ်ႈၼႆႉၼႆႉၵေႃႈ ႁဝ်းၵေႃႈတေလႆႈမႃးႁေႃးတြႃး ၼႂ်းၵၢၼ်ၵျၢင်ႉတိုဝ်းၵမ်ပတိပတ်ႉ ၼႂ်းၶၢဝ်းယၢမ်းၵၢင်ၶမ်ႈ 6 မူင်းတေႃႇထိုင် 8 မူင်းၼႆႉ ၵေႃႈသမ်ႉၶိုၼ်းတေလႆႈမႃးသိုပ်ႇ တႅၼ်းမိူဝ်ႈဝႃးၼၼ်ႉ ႁဝ်းလႆႈႁေႃး ဢၼတ်ႉတလၵ်ႉၶၼသုတ်ႈဝႆႉ ၼႂ်းရူႇပၶၼ်ႇထႃႇဢၼတ်ႉတၼၼ်ႉ တီႈဢၼ်ၽြႃးပုတ်ႉထၸဝ်ႈႁဝ်းလႆႈတေႇသၼႃႇ မိူဝ်ႈလိူၼ် 9 မူၼ်းၼၼ်ႉ ၼႂ်းတေႇသၼႃႇထမ်း ၼႂ်းထမ်ႇမၸၵ်ႉၼၼ်ႉ ၼႂ်းထမ်ႇမၸၵ်ႉၵပဝတ်ႉတၼသုတ်ႈၼၼ်ႉ ၵေႃႈ တေႇဝရႃႇၶဝ် တေႇဝပုတ်ႉၶဝ် ၽယႃးဢိၼ်း ၽယႃးၽူမ်ၶဝ်ၼႆႉၵေႃႈ ၶဝ်ၵေႃႈလႆႈလူင်းတႃႁဵၼ်းထမ်းၵႂႃႇ လႆႈဝၼ်းလူႉထိုင် သေႃးတႃႇပတ်ႉတိမၵ်ႉ သေႃးတႃႇပတ်ႉတိၽူၼ်ၵႂႃႇ။ မၢင်ၵေႃႉၵေႃႈ သမ်ႉၶိုၼ်ႈထိုင်ပဵၼ် သတၵႃႇမိမၵ်ႉ သတၵႃႇမိၽူၼ်။ မၢင်ၸဝ်ႈမၢင်ပႃးၼၼ်ႉၼႆႉ သမ်ႉၶိုၼ်ႈပဵၼ်ဢၼႃႇၵၢမ်ႇၵေႃႈမီး။ ဢမ်ႇၸႂ်ႈဝႃႈ တူၵ်းပဵၼ်သေႃးတႃႇပၼ်ႇတင်းသဵင်ႈ ဢမ်ႇၸႂ်ႈ။ ဢၼ်ၸၼ်ႉတြႃးသုင်လိူဝ်ၼၼ်ႉၵေႃႈ ယင်းမီးယူႇၼင်ႇၵဝ်ႇ။ ၵႃႈၼႆႉ ၵူၼ်းတီႈဢၼ်လႆႈထွမ်ႇတြႃးၵၼ်ၼၼ်ႉ ဢၼ်ၸဝ်ႈပၼ်ႇၸဝၵ်ႉၵီႇႁႃႈၸဝ်ႈၼၼ်ႉ ၸဝ်ႈၵေႃးရၼ်ႇယႃႇၼၼ်ႉၵေႃႈ တူၵ်းပဵၼ်သေႃးတႃႇပၼ်ႇၵႂႃႇ။ တီႈဢၼ်လႆႈထွမ်ႇတြႃး ထမ်ႇမသဵတ်ႈၸႃႇၼၼ်ႉ ဢၼ်တီႈႁဝ်းလႆႈႁေႃးၵၼ်ၵူႈဝၼ်းဝၼ်းၼၼ်ႉၼႃႇ ဢရိယသဵတ်ႈၸႃႇသီႇၽၵၢၼ်ၼၼ်ႉ ၵႃႈၼႆႉ ထိုင်မႃးမိူဝ်ႈလိူၼ် 9 လွင်ႈ 1 ၶမ်ႈၼၼ်ႉ ၽြႃးပုတ်ႉထၸဝ်ႈႁဝ်းၼႆႉၵေႃႈ ၸင်ႇတေမႃးတေႇသၼႃႇထမ်း ၼႂ်းဢၼတ်ႉတလၵ်ႉၶၼသုတ်ႈ။ ဢၼ်ၼႆႉ ပိူင်တီႈဢၼ်ႁဝ်းဢဝ်မႃးပိုတ်ႇပၢင်တြႃးၵၼ် ဢဝ်လႆႈမႃးၵျၢင်ႉတိုဝ်းၵမ်ၵၼ် တေႃႇထိုင်ၽွင်းယၢမ်းမိူဝ်ႈလဵဝ်ၼႆႉ ဢၼ်ႁဝ်းလႆႈႁေႃးမႃး လၢႆတီႈလၢႆၽၢႆႇလၢႆပၢႆး ၼႆႉၵေႃႈ မၼ်းၵေႃႈပဵၼ်ပိူင်ၶွင် ဢၼတ်ႉတလၵ်ႉၶၼသုတ်ႈၼႆႉ။ ၵွပ်ႈပိူဝ်ႈဝႃႈ တၢၼ်ႇဢၼတ်ႉတလၵ်ႉၶၼသုတ်ႈၼၼ်ႉၼႆႉ မၼ်းႁေႃးပုၼ်ႈတႃႇ ၵူၼ်းတီႈထိုင်ယဝ်ႉၵၢၼ်ယဝ်ႉငၢၼ်းၼၼ်ႉၼႃႇ၊ တႃႇတေထိုင်ၵိတ်ႉၸၵၢၼ်ၼၼ်ႉ သုတ်းသဵင်ႈၵႂႃႇ။ မေႃးၶလူင်သီႇမႄႈၼႆႉ ႁိုင်ပေႃးၶၢမ်ႈပူၼ်ႉလႆႈထိုင်သီႇမႄႈၼၼ်ႉၼႃႇ ၽြႃးပုတ်ႉထၸဝ်ႈႁဝ်းၼၼ်ႉ မီးၶေႃႈယိူင်းဢၢၼ်းၸိူင်ႉၼၼ်ဝႆႉ။ ၵွပ်ႈပိူဝ်ႈၼၼ်လႄႈ ၸင်ႇတေႁေႃးယူႇ 5 ဝၼ်းထတ်းၵၼ်ၼၼ်ႉၼႃႇ။ မိူဝ်ႈႁေႃး ဢၼတ်ႉတလၵ်ႉၶၼသုတ်ႈ ဝၼ်းဢွၼ်တၢင်းၼၼ်ႉၼႆႉ ၸဝ်ႈၵေႃးရၼ်ႇယႃႇၼၼ်ႉ တူၵ်းပဵၼ်ရႁၢၼ်းတႃႇၵႂႃႇ ပဵၼ်ဝၼ်းတီႈသင်ႇၶႃႇၵိူတ်ႇၶိုၼ်ႈ ၼႂ်းလူၵ်ႈလေႃးၵႃႇၼႆႉ။ ဝၼ်းၽြႃးပုတ်ႉထၸဝ်ႈႁဝ်းၼႆႉ ပဵၼ်ဝၼ်းလိူၼ် 7 မူၼ်းၼႃႇ။ ၵမ်းၼႆႉ ဝၼ်း 8 လိူၼ် 8 မူၼ်းသမ်ႉ ပဵၼ်ဝၼ်းထမ်းဢႃႉ ဝၼ်းထမ်ႇမၸဝ်ႈ မိူဝ်ႈပုတ်ႉထၸဝ်ႈႁဝ်း တေႇသၼႃႇဢွၼ်တၢင်းသုတ်းပိူၼ်ႈၼၼ်ႉၼႃႇ။ ၵမ်းၼႆႉ ဝၼ်းထူၼ်ႈသၢမ် ပဵၼ်ဝၼ်းသင်ႇၶႃႇၼၼ်ႉ ၸဝ်ႈၵေႃးရၼ်ႇယႃႇၼၼ်ႉ တူၵ်းပဵၼ်ရႁၢၼ်းတႃႇၵႂႃႇ ၵေႃႈဢၼ်ၼၼ်ႉ ပိူၼ်ႈမၵ်းမၼ်ႈဝႃႈ ပဵၼ်ဝၼ်းသင်ႇၶႃႇဝႃႈ။ ၵမ်းၼႆႉ ထိုင်တီႈၸဝ်ႈၵေႃးရၼ်ႇယႃႇၼၼ်ႉ တူၵ်းပဵၼ်ရႁၢၼ်းတႃႇၵႂႃႇၼႆႉ ၸဝ်ႈဝပ်ႉပၼၼ်ႉ တူၵ်းပဵၼ်သေႃးတႃႇပၼ်ႇၵႂႃႇ၊ ၸဝ်ႈၽတ်ႉတိယၼၼ်ႉ သမ်ႉပဵၼ်လွင်းသေႃးတႃႇပၼ်ႇ။ ၵွပ်ႈပိူဝ်ႈၼၼ်ၼႆ ၽြႃးပုတ်ႉထၸဝ်ႈႁဝ်း ၸင်ႇတေမႃးႁေႃးထမ်ႇမတေႇသၼႃႇၵႂႃႇထႅင်ႈ ၵပ်းၵၢႆႇလူၺ်ႈလွင်ႈ ဢတ်ႉတလႄႈ ဢၼတ်ႉတ။ မၼ်းဝႃႈလွင်ႈဢတ်ႉတလႄႈ ဢၼတ်ႉတ ၵမ်းလဵဝ်။ ၵူၺ်းၵႃႈ ဢွၼ်တၢင်းၼႆႉ ဝႃႈလွင်ႈဢတ်ႉတ ၵွပ်ႈပိူဝ်ႈႁဝ်းမီးလွင်ႈတၢင်းႁၼ်ၽိတ်း ဝူၼ်ႉၽိတ်း ၸဵၼ်းၸႃးၽိတ်းဝႆႉ၊ တၢင်းႁၼ်မၼ်းမၢၼ်ႇ ယဝ်ႉၵေႃႈ တၢင်းဝူၼ်ႉႁဝ်းၼႆႉ မၼ်းမၢၼ်ႇ။ ၵွပ်ႈပိူဝ်ႈတၢင်းႁၼ်မၢၼ်ႇ တၢင်းဝူၼ်ႉမၢၼ်ႇၼႆလႄႈ မၼ်းၸင်ႇတေလႆႈၶွင်မၢၼ်ႇဢၼ်တႄႉၼၼ်ႉၼႃႇ။ ဢၼ်ႁဝ်းလႆႈမႃးၵိူတ်ႇၵိူတ်ႇထဝ်ႈထဝ်ႈပဵၼ်တၢႆၼႆႉ ၵွပ်ႈပိူဝ်ႈႁဝ်းႁၼ်ၽိတ်း မၼ်းႁၼ်မၢၼ်ႇဝႆႉလႄႈ ႁဝ်းၸင်ႇတေလႆႈမႃးၶွင်ဢၼ်မၢၼ်ႇၼၼ်ႉၼႃႇ။ မၼ်းၸင်ႇတေလႆႈမႃးၶွင်ၽိတ်းဢႃႉၼႆႉ။ ပေႃးဝႃႈမၼ်းလႆႈၶွင်လီၼႆတႄႉၵေႃႈ ၵႂႃႇၸွမ်းၽြႃးပုတ်ႉထၸဝ်ႈ ၸဝ်ႈရႁၢၼ်းၶဝ် ၸဝ်ႈရႁၢၼ်းတႃႇၶဝ်ၵႂႃႇယူႇမိူင်းၼိပ်ႉပၢၼ်ႇသေသေ ၵွပ်ႈပိူဝ်ႈႁဝ်းယင်းတိုၵ်ႉႁၼ်ၽိတ်း ယဝ်ႉၵေႃႈ ၸဵၼ်းၸႃးဝူၼ်ႉၽိတ်းယူႇလႄႈ ႁဝ်းၵေႃႈယင်းၶၢင်ႈၶမ်ဝႆႉယူႇၼႂ်းလူၵ်ႈယူႇမိူဝ်ႈလဵဝ်ၼႆႉ။ ၵွပ်ႈပိူဝ်ႈၼၼ်ၼႆႉ ၽြႃးပုတ်ႉထၸဝ်ႈၼၼ်ႉ ၵွပ်ႈပိူဝ်ႈၶႂ်ႈႁႂ်ႈ လုၵ်ႈႁၵ်ႉမၼ်းၸဝ်ႈၼၼ်ႉ ၶၢမ်ႈပူၼ်ႉဢေႃးၶလူင်သီႇမႄႈၼၼ်ႉ ၸွင်ႇတေဝႃႈမႃးဝူၼ်ႉထတ်းသၢင်တူၺ်းလီလီ။ ပေႃးတေႁေႃးဝၼ်းလဵဝ်ၵူၺ်းတႄႉၵေႃႈ မၼ်းတူၵ်းပဵၼ်ရႁၢၼ်းတႃႇလႆႈသဵင်ႈသဵင်ႈ။ ၵွပ်ႈပိူဝ်ႈၼၼ်ၼႆ ၵႅၼ်ၸဝ်ႈၸင်ႇလႆႈသိုပ်ႇၶိုၼ်းႁေႃး ဢၼတ်ႉတလၵ်ႉၶၼသုတ်ႈၼႆႉ မိူဝ်ႈလိူၼ် 8 လွင်ႈ 2 ၶမ်ႈ လိူၼ် 9 လွင်ႈ 2 ၶမ်ႈၼၼ်ႉၼႃႇ လိူၼ် 9 လွင်ႈ 1 ၶမ်ႈၼႆႉ ႁေႃးဢၼတ်ႉတလၵ်ႉၶၼသုတ်ႈ ယဝ်ႉၵေႃႈ ၸဝ်ႈၵေႃးတၼိယ တူၵ်းပဵၼ်ရႁၢၼ်းတႃႇၵႂႃႇ။ ၵမ်းၼႆႉ ထိုင်မႃးမိူဝ်ႈလိူၼ် 9 လွင်ႈ 2 ၶမ်ႈၼၼ်ႉၼႆ ၽြႃးပုတ်ႉထၸဝ်ႈႁဝ်း ၸင်ႇလႆႈၶိုၼ်းသိုပ်ႇႁေႃး ဢၼတ်ႉတလၵ်ႉၶၼသုတ်ႈၼၼ်ႉ ၵဵဝ်ႇလူၺ်ႈလွင်ႈ ၵွပ်ႈပိူဝ်ႈဝႃႈ ဢၼ်ႁဝ်းမီးလွင်ႈတၢင်းႁၼ်ၽိတ်းဝႆႉဝႃႈ ရူႇပၶၼ်ႇထႃႇ ၼိၸ်ႉၸႃႇ ရူႇပၶၼ်ႇထႃႇ တုၵ်ႉၶႃႇ ရူႇပၶၼ်ႇထႃႇ သုၶႃႇ ရူႇပၶၼ်ႇထႃႇ ဢတ်ႉတႃႇၼႃႇ ဝိၺ်ႇၺႃႇၼၶၼ်ႇထႃႇ ၼိၸ်ႉၸင်ႇ ဝိၺ်ႇၺႃႇၼၶၼ်ႇထႃႇ သုၶင်ႇ ဝိၺ်ႇၺႃႇၼၶၼ်ႇထႃႇ ဢတ်ႉတႃႇ ဝေႇတၼႃႇၼၶၼ်ႇထႃႇ ၼိၸ်ႉၸင်ႇ ဝေႇတၼႃႇၼၶၼ်ႇထႃႇ သုၶင်ႇ ဝေႇတၼႃႇၼၶၼ်ႇထႃႇ ဢတ်ႉတႃႇ သၺ်ႇၺႃႇၼၶၼ်ႇထႃႇ ၼိၸ်ႉၸင်ႇ သၺ်ႇၺႃႇၼၶၼ်ႇထႃႇ သုၶင်ႇ သၺ်ႇၺႃႇၼၶၼ်ႇထႃႇ ဢတ်ႉတႃႇ သင်ႇၶႃႇရၼၶၼ်ႇထႃႇ ၼိၸ်ႉၸႃႇ သင်ႇၶႃႇရၼၶၼ်ႇထႃႇ သုၶင်ႇ သင်ႇၶႃႇရၼၶၼ်ႇထႃႇ ဢတ်ႉတႃႇ။ ဢၼ်ၼႆႉ ႁဝ်းမီးလွင်ႈတၢင်းႁၼ်ၽိတ်းဝႆႉၸိူင်ႉၼႆဝႃႈ ၵွပ်ႈပိူဝ်ႈၵူၼ်းႁဝ်းၼႆႉ မၼ်းႁၼ်ဝႆႉဝႃႈ ၶၼ်ႇထႃႇတင်းႁႃႈၼႆႉ ၶၼ်ႇထႃႇႁႃႈပိူင်ၼႆႉ မၼ်းမၼ်ႈၵိုမ်းဝႃႈ ၶၼ်ႇထႃႇႁႃႈပိူင်ၼႆႉ မၼ်းပဵၼ်သုၶဝႃႈ ၶၼ်ႇထႃႇႁႃႈပိူင်ၼႆႉ ႁဝ်းဢုပ်ႉပိူင်ႇလႆႈဝႃႈ။ ၵမ်းၼႆႉ ပုတ်ႉထၸဝ်ႈသမ်ႉၶိုၼ်းထၢမ်ၶိုၼ်းဝႃႈ ၼႂ်းၶၼ်ႇထႃႇႁႃႈပိူင်ၼႆႉ ပေႃးဝႃႈမၼ်းမၼ်ႈၵိုမ်းၼႆ ႁဵတ်းသင်မၼ်းသမ်ႉတေထဝ်ႈ ႁဵတ်းသင်မၼ်းသမ်ႉတေပဵၼ် ႁဵတ်းသင်မၼ်းသမ်ႉတေတၢႆ ႁဵတ်းသင်မၼ်းသမ်ႉတေမီးလွင်ႈတၢင်းၶီၸႂ်မွင်ၸႂ် ၸႂ်ဢမ်ႇလီ ၸႂ်ႁုၵ်ႉၸႂ်ႁၢႆႉ ဝူၼ်ႉတူၺ်း ၸဵၼ်းၸႃးတူၺ်းလီလီလူး။ ပေႃးမၼ်းမၼ်ႈၵိုမ်းတႄႉ ဢၼ်လႂ်မၼ်းမၼ်ႈၵိုမ်း ဢၼ်ၼၼ်ႉပဵၼ်သင်ၼႆ။ ၽိၵ်ႉၶဝေႇၼႆႉ ၵေႃႉဢၼ်ႁၼ်ၽေးၽႆးၵိူတ်ႇထဝ်ႈပဵၼ်တၢႆဝႃႈ ၽိၵ်ႉၶဝေႇ ဢၼ်ဝႃႈၼႃႇ။ ဝတ်ႉၵေႃႈ ဝတ်ႉသတိတိ ဢေႇတေၼႃႇတိ ဝတ်ႉတေႃး ၼႆဝႃႈ။ ဝတ်ႉသတိတိၼႆႉ မၼ်းပဵၼ်ဝတ်ႉ ဢၼ်ပိူၼ်ႈဝႃႈ ဝိႁၢၼ် ဢၼ်ဝႃႈၼၼ်ႉ ႁဵတ်းပုၼ်ႈတႃႇၵူၼ်း တႃႇတေဢွၵ်ႇပူၼ်ႉမူၼ်ႉလွတ်ႈဝႃႈ ၸင်ႇလႆႈၵိုင်ႇတၢၼ်ႇဝႃႈ ပဵၼ်ဝိႁၢၼ်ဝႃႈ ၸင်ႇလႆႈၵိုင်ႇတၢၼ်ႇဝႃႈ ပဵၼ်ဝတ်ႉဝႃႈ။ ပေႃးဢမ်ႇႁဵတ်းပုၼ်ႈတႃႇၵူၼ်း ဢွၵ်ႇမူၼ်ႉပူၼ်ႉလွတ်ႈလႆႈသင် လွင်ႈပရိယတ်ႉလႆႈသင်ၼႆႉ မၼ်းဢမ်ႇၸႂ်ႈပဵၼ်တႃႇပုၼ်ႈတႃႇ ႁဵတ်းႁႂ်ႈၵူၼ်းပူၼ်ႉတုၵ်ႉၶ ဢမ်ႇၸႂ်ႈဝတ်ႉဝႃႈၼၼ်။ ၵွပ်ႈပိူဝ်ႈၸိူင်ႉၼၼ်ၼႆၼႃႇ ပဵၼ်သိုဝ်ႈၼႆ ပေႃးပရိယတ်ႉၵေႃႈဢမ်ႇသွၼ် ပတိပတ်ႉၵေႃႈဢမ်ႇၸၢင်ႈတိုဝ်းၵမ်ၼႆ ပေႃးယူႇထၢတ်ႈၵိၼ်ၸၢင်ႈပႆထၢတ်ႈဝႃႈ။ ပေႃးယူႇၵျွင်းယူႇဝတ်ႉ ၵိၼ်ၸၢင်ႈပႆဝတ်ႉဝႃႈ။ ပေႃးယူႇပႃႇႁဵဝ်ႈၼႆ ၵိၼ်ၸၢင်ႈပႆပႃႇႁဵဝ်ႈဝႃႈ။ ပေႃးယူႇထိူၼ်ႇယူႇပႃႇၼႆ ၵိၼ်ၸၢင်ႈပႆထိူၼ်ႇပႆပႃႇဝႃႈ။ ပေႃးဢမ်ႇႁဵတ်းတြႃး ပရိယတ်ႉၵေႃႈဢမ်ႇသွၼ် ပတိပတ်ႉၵေႃႈဢမ်ႇၸၢင်ႈၼၼ်ႉ ဢၼ်ၼႆႉမၼ်းလီၵူဝ်။ ၵွပ်ႈပိူဝ်ႈၼၼ် ၽိၵ်ႉၶဝေႇ ၵေႃႉႁၼ်ၽေးၽႆးၵိူတ်ႇထဝ်ႈပဵၼ်တၢႆၶဝ် လုၵ်ႈႁၵ်ႉ ၵေႃႉႁၼ်ၽေးၵိူတ်ႇထဝ်ႈပဵၼ်တၢႆၶဝ်ဝႃႈ ဢၼ်လႂ်မၼ်းမၼ်ႈၵိုမ်းၼၼ်ႉ ဢၼ်ၼၼ်ႉပဵၼ်သင်ဝႃႈ။ ဢေႃႈ ဢၼ်ၼၼ်ႉပဵၼ်တုၵ်ႉၶၶႃႈဝႃႈ။ ဢၼ်လႂ်တုၵ်ႉၶ ဢၼ်တုၵ်ႉၶၼႆႉ ၸွင်ႇမၼ်းဢုပ်ႉပိူင်ႇလႆႈယူႇၼႃႇ၊ ၸွင်ႇမၼ်းပဵၼ်ၶွင်ႁဝ်းတႄႉယူႇၼႃႇ၊ ဢၼ်ဝႃႈတုၵ်ႉၶတီႈမၼ်းၵိူတ်ႇၶိုၼ်ႈမႃးၼၼ်ႉ ဢမ်ႇပဵၼ်၊ ဢမ်ႇပဵၼ်ၼႆ ၸွင်ႇမၼ်းပဵၼ်ႁဝ်းၼႃႇ၊ ဢမ်ႇပဵၼ်၊ ဢမ်ႇပဵၼ်၊ ပဵၼ်သင်၊ ပဵၼ်ဢၼတ်ႉတ။ ပေႃးဝႃႈသူႁၼ်ထိုင်ဝႃႈမၼ်းမၼ်ႈၵိုမ်းၼႆၵေႃႈ ၸဵၼ်းၸႃးတူၺ်းလီလီလႄႈ ၸွင်ႇမၼ်းမၼ်ႈၵိုမ်းတႄႉယူႇ။ သင်ဝႃႈသူႁၼ်မၼ်းပဵၼ်သုၶၼႆ ပဵၼ်တႄႉယူႇၼႃႇ၊ ၸဵၼ်းၸႃးတူၺ်းလီလီလူး။ ၸွင်ႇသူမီးယူႇဝႃႈ ယေႃးၵႃႇ တၢင်းၸဵပ်း တၢင်းမႆႈ တၢင်းၶႆႈ တၢင်းၼၢဝ် တွင်ႉၸဵပ်းဝႃႈ ႁူဝ်ၸဵပ်းဝႃႈ ဢႅဝ်ၸဵပ်းဝႃႈ ၶႃၸဵပ်းဝႃႈ ၸႂ်ဢမ်ႇလီၼႆႉ မီးယူႇႁႃႉ၊ မီးယူႇၶႃႈ။ ပေႃးမၼ်းမီး ပေႃးမၼ်းပဵၼ်တူဝ်ၶွင်ႁဝ်းၼႆ ႁဝ်းႁဵတ်းသင်ၶဝ်ဢမ်ႇသင်လႆႈ၊ ႁဵတ်းသင်မၼ်းသမ်ႉတေၸဵပ်းယူႇ၊ ႁဵတ်းသင်မၼ်းတေထဝ်ႈ၊ ႁဵတ်းသင်မၼ်းတေပဵၼ်ႁဵတ်းသင်။ ဢၼ်ၼႆႉမၼ်းသတႅင်းၼႄ လွင်ႈတၢင်းတီႈဢၼ်ၶႆႈ တီႈဢၼ်မၼ်းမၼ်ႈၵိုမ်းၼၼ်ႉ မၼ်းမီးၽေးၽႆးဢၼ်လႂ် တီႈဢၼ်ႁဝ်းလႆႈမႃးတူဝ်ဢၼ်မၼ်းမၼ်ႈၵိုမ်းၼႆႉ မဵဝ်းဢၼ်မၼ်ႈၵိုမ်းၼႆႉ မၼ်းပဵၼ်ၽေးပဵၼ်ၽႆးဢၼ်ႁၢဝ်ႈႁႅင်းၶႅၼ်ႇလိူဝ်ပိူၼ်ႈတင်းသဵင်ႈ လွင်ႈဢၼ်မၼ်းမၼ်ႈၵိုမ်းၼၼ်ႉ လႄႈသင်ၼႆ လွင်ႈတၢင်းတုၵ်ႉၶ တီႈဢၼ်ႁဝ်းလႆႈမႃးယုပ်ႈၼၢမ်ႇၶၼ်ႇထႃႇၼႆႉ မၼ်းပဵၼ်တုၵ်ႉၶလိူဝ်ပိူၼ်ႈတီႈသုတ်းဝႃႈ။ တုၵ်ႉၶလိူဝ်ဢၼ်ႁဝ်းလႆႈမႃးယုပ်ႈၼၢမ်ႇၶၼ်ႇထႃႇၼႆႉ ဢမ်ႇမီးဝႃႈ။ ၵွပ်ႈပိူဝ်ႈၸိူင်ႉၼၼ်ၼႆ ဢၼ်လႂ်မၼ်းမၼ်ႈၵိုမ်း ဢၼ်ၼၼ်ႉမၼ်းပဵၼ်တုၵ်ႉၶ။ ဢၼ်လႂ်တီႈမၼ်းပဵၼ်တုၵ်ႉၶ မၼ်းဢုပ်ႉပိူင်ႇၽွင်းငမ်းမၼ်းလႆႈ မၼ်းပဵၼ်ဢၼတ်ႉတ ဢၼတ်ႉတ ဢၼတ်ႉတ။ ႁၼ်ထိုင်ဝႃႈၸိူင်ႉၼၼ်ၼႆႉ ၵမ်းၼႆႉ ၽြႃးပုတ်ႉထၸဝ်ႈႁဝ်း ပေႃးႁူႉထိုင် သလႅင်းထိုင်ၽေးၾႆး လွင်ႈတၢင်းဢၼ်တီႈႁဝ်းမီးလွင်ႈတၢင်းႁၼ်ၽိတ်းယုမ်ႇၽိတ်းဝႃႈ ၶၼ်ႇထႃႇႁႃႈပိူင်ၼႆႉ မၼ်ႈၵိုမ်းဢိူဝ်ႈ၊ ၶၼ်ႇထႃႇႁႃႈပိူင်ၼႆႉ ပဵၼ်သုၶဢိူဝ်ႈ၊ ၶၼ်ႇထႃႇႁႃႈပိူင်ၼႆႉ ပဵၼ်ဢၼတ်ႉတ ပဵၼ်ဢတ်ႉတဢိူဝ်ႈ ၼႆ ၽြႃးပုတ်ႉထၸဝ်ႈႁဝ်း သမ်ႉသလႅင်းဝႃႈ မၼ်းပဵၼ်လႆႈယူႇႁႃႉ ဢၼ်ဝႃႈ ၼိၸ်ႉၸ သုၶ ဢတ်ႉတ ဢၼ်ဝႃႈၼၼ်ႉ တူၺ်းဝူၼ်ႉတူၺ်းလီလီလူး။ ဢၼ်ၼႆႉ သလႅင်းၼႄတၢင်းပႅတ်ႈ သလႅင်းၼႄတၢင်းၽိတ်း သလႅင်းၼႄဢၼ်တၢင်းဢၼ်ႁဝ်းႁၼ်ၽိတ်းဝူၼ်ႉၽိတ်းၼၼ်ႉၼႃႇ။ ၵမ်းၼႆႉ ပေႃးသလႅင်းလွင်ႈသုၼ်ႇၽိတ်းယဝ်ႉၼႆၵေႃႈ သမ်ႉၶိုၼ်းပွၵ်ႈမႃး သလႅင်းလွင်ႈတၢင်းဢၼ်သုၼ်ႇထုၵ်ႇ ဢၼ်သုၼ်ႇမႅၼ်ႈၼၼ်ႉ ၵွပ်ႈပိူဝ်ႈပဵၼ်ၸိူင်ႉၼႆဢိူဝ်ႈ ၼၼ်ႉၼႃႇ။ သူၾင်းတူၺ်း ထွမ်ႇတူၺ်းလီလီၼၼ်ႉၼႃႇ။ ၵွပ်ႈပိူဝ်ႈဝႃႈ ရူႇပၶၼ်ႇထႃႇ ဢၼိၸ်ႉၸင်ႇ ရူႇပၶၼ်ႇထႃႇ တုၵ်ႉၶင်ႇ ရူႇပၶၼ်ႇထႃႇ ဢၼတ်ႉတႃႇ ဝိၺ်ႇၺႃႇၼၶၼ်ႇထႃႇ ဢၼိၸ်ႉၸင်ႇ ဝိၺ်ႇၺႃႇၼၶၼ်ႇထႃႇ တုၵ်ႉၶင်ႇ ဝိၺ်ႇၺႃႇၼၶၼ်ႇထႃႇ ဢၼတ်ႉတႃႇ ဝေႇတၼႃႇၼၶၼ်ႇထႃႇ ဢၼိၸ်ႉၸင်ႇ ဝေႇတၼႃႇၼၶၼ်ႇထႃႇ တုၵ်ႉၶင်ႇ ဝေႇတၼႃႇၼၶၼ်ႇထႃႇ ဢၼတ်ႉတႃႇ သၺ်ႇၺႃႇၼၶၼ်ႇထႃႇ ဢၼိၸ်ႉၸင်ႇ သၺ်ႇၺႃႇၼၶၼ်ႇထႃႇ တုၵ်ႉၶင်ႇ သၺ်ႇၺႃႇၼၶၼ်ႇထႃႇ ဢၼတ်ႉတႃႇ သင်ႇၶႃႇရၼၶၼ်ႇထႃႇ ဢၼိၸ်ႉၸင်ႇ သင်ႇၶႃႇရၼၶၼ်ႇထႃႇ တုၵ်ႉၶင်ႇ သင်ႇၶႃႇရၼၶၼ်ႇထႃႇ ဢၼတ်ႉတႃႇ။ ပွင်ႇဝႃႈ မၼ်းၸဝ်ႈဝႃႈ ရုပ်ႈဢၼ်ဝႃႈၼၼ်ႉ မၼ်းပဵၼ်သင်၊ မၼ်းပဵၼ်တူဝ်ၶွင်ႁဝ်းၼႆႉ ၵမ်းလဵဝ်ဢႃႈ။ ၵမ်းပီးငႅပ်ႈ ၵမ်းဝၼ်းယတ်းၼၼ်ႉ ပိူၼ်ႈႁွင်ႉဝႃႈ တူဝ်ၼၼ်ႉၼႃႇ၊ တူဝ်ၼၼ်ႉပဵၼ်ရုပ်ႈ။ တႄႉတႄႉၼႆႉ တူဝ်မၼ်းဢမ်ႇမီး၊ ရုပ်ႈမၼ်းပဵၼ်ရုပ်ႈမႃးလၢႆၵူၺ်း၊ မၼ်းပဵၼ်ရုပ်ႈထၢတ်ႈၵူၺ်း ပိူၼ်ႈႁွင်ႉ။ သၽႃႇဝၶွင်ရုပ်ႈထၢတ်ႈမၼ်းဝႃႈၼႆႉ မၼ်းယူႇပဵၼ်တီႈၵဝ်ႇတီႈလဵဝ်၊ မၼ်းသိုပ်ႇပဵၼ်သိုပ်ႇလု။ သၽႃႇဝၶွင်ရုပ်ႈၼႆႉ ၵမ်းၸဵပ်း ၵမ်းသႅပ်ႇ ၵမ်းမႆႈ ၵမ်းၵႅၼ်ႇ ၵမ်းတူၵ်း ၵမ်းတွတ်ႇ ၵမ်းၼဵတ်း ၵမ်းသၼ်ႇ ၵမ်းၶႅင်ဢေႃႈ ၵမ်းဢူၼ်ႈဢေႃႈ ၵမ်းၼၵ်းဢေႃႈ ၵမ်းဝဝ်းဢေႃႈ မၼ်းလႅၵ်ႈလၢႆႈၶၢႆႉၵႂႃႇ ၵူႈၶိင်ႇၵူႈၶၢဝ်းယၢမ်းဢႃႈ။ ဢၼ်ၼႆႉ ပိူၼ်ႈႁွင်ႉဝႃႈ ပဵၼ်သၽႃႇဝရုပ်ႈထၢတ်ႈ။ ရူႇပၶၼ်ႇထႃႇ ဢၼိၸ်ႉၸႃႇ ၼႆဝႃႈ၊ ရုပ်ႈၼႆႉ မၼ်းဢမ်ႇမၼ်ႈၵိုမ်းဝႃႈ၊ မၼ်းယူႇပဵၼ်တီႈပဵၼ်ၵဝ်ႇပဵၼ်လဵဝ်ဝႃႈ၊ ပိူၼ်ႈႁွင်ႉဝႃႈ သၼ်ႇတတိ ၼၼ်ႉၼႃႇ။ သၼ်ႇတတိၼႆႉ ပွင်ႇဝႃႈ မၼ်းသိုပ်ႇပဵၼ်သိုပ်ႇလု။ ရူႇပၶၼ်ႇထႃႇ တုၵ်ႉၶႃႇ ၼႆဝႃႈ၊ ၵွပ်ႈပိူဝ်ႈဝႃႈ မၼ်းမီးလွင်ႈတၢင်းသိုပ်ႇပဵၼ်သိုပ်ႇလုလႄႈ ၸင်ႇဝႃႈ ရုပ်ႈၼႆႉ ပဵၼ်တုၵ်ႉၶဢေႃႈ။ ရူႇပၶၼ်ႇထႃႇ ဢၼတ်ႉတႃႇ ၵွပ်ႈပိူဝ်ႈဝႃႈ မၼ်းဢုပ်ႉပိူင်ႇလႆႈ မၼ်းပဵၼ်ဢၼတ်ႉတ။ မၼ်းဢမ်ႇၸႂ်ႈၶွင်ႁဝ်းတႄႉ၊ ယႃႇပေထၢင်ႇဝႃႈ မၼ်းပဵၼ်တူဝ်ၶွင်ႁဝ်း၊ မၼ်းပဵၼ်ရုပ်ႈဢၼ်ၼိုင်ႈတႄႉ။ ၼႂ်းရုပ်ႈၼႆႉ မၼ်းသိုပ်ႇပဵၼ်သိုပ်ႇလု လႅၵ်ႈလၢႆႈၶၢႆႉၵႂႃႇတိၵ်းတိၵ်း၊ ယႃႇပေယိုတ်းယပ်းၵပ်းမၼ်ႈဝႆႉဝႃႈ ပဵၼ်တူဝ်ၶွင်ႁဝ်းၼႆႉ ဢမ်ႇပဵၼ်လႆႈ၊ မၼ်းဢမ်ႇၸႂ်ႈတႄႉ။ မၼ်းဢုပ်ႉပိူင်ႇလႆႈ မၼ်းပဵၼ်ဢၼတ်ႉတ။ ပေႃးဝႃႈ တီႈယဝ်ႉယဝ်ႉမၼ်းၼႆႉၵေႃႈ ပိူၼ်ႈႁွင်ႉဝႃႈ ပွင်ႇဝႃႈ ရူႇပၶၼ်ႇထႃႇ ဢၼတ်ႉတ။ ပေႃးပွင်ႇၵႂၢမ်းတႆးႁဝ်းၼႆႉၵေႃႈ မၼ်းဢမ်ႇၸႂ်ႈတူဝ်ၵဝ် ပဵၼ်ဢၼတ်ႉတၼႃႇ ၶေႃႈလဵဝ်ၵူၺ်း။ တင်ႈတႄႇႁူဝ်ထိုင်တိၼ်ၼႆႉ ပေႃးမၼ်းပေႃႇမႃးၼႆႉ ပေႃးႁဝ်းႁတ်းၸုၼ်ႉလႆႈၼႆႉ ပေႃးၵဝ်မၼ်းတူၵ်းၵႂႃႇယဝ်ႉၼႆႉၵေႃႈ ဝိၸိၵိတ်ႉသႃႇၼၼ်ႉၵေႃႈ တူၵ်းၵႂႃႇ။ ပေႃးၵဝ်တူၵ်းၵႂႃႇယဝ်ႉ ဝိၸိၵိတ်ႉသႃႇ ၸွင်ႇဝႃႈ ပေႃးမႃးၼင်ႈတြႃးၼႆႉ ပေႃးမၼ်းၸဵပ်းမႃးတီႈၶႃၵမ်းလဵဝ်ၼႆႉ မႃးၼင်ႈမိူဝ်ႈလႂ်ၵေႃႈ ၸဵပ်းတီႈၶႃ၊ မႃးၼင်ႈမိူဝ်ႈလႂ်ၵေႃႈ ၸဵပ်းတီႈၵူၼ်ႈ ၼၼ်ႉဝႃႈၼၼ်။ ပွင်ႇဝႃႈ တြႃးၼႆႉ မၼ်းမီးတီႈၼၼ်ႈၼႃႇ။ ပေႃးႁဝ်းဢဝ်ၵူၼ်ႈဢွၵ်ႇလႆႈ၊ ပေႃးႁဝ်းဢဝ်ၶႃဢွၵ်ႇလႆႈ၊ ပေႃးႁဝ်းဢဝ်ၶဝ်ႇဢွၵ်ႇလႆႈ၊ ပေႃးႁဝ်းဢဝ်ဢႅဝ်ဢွၵ်ႇလႆႈ၊ ပေႃးႁဝ်းဢဝ်တူဝ်ႁဝ်းဢွၵ်ႇလႆႈၵေႃႈ လႆႈတြႃး။ ပဵၼ်ၼွင်ႉၸဝ်ႈၵေႃးတၼ်ႇယႃႉၵမ်းလဵဝ်ဢႃႈ။ မၼ်းငၢႆႈငၢႆႈၵူၺ်း ပေႃးတေဝႃႈတႄႉ မၼ်းဢမ်ႇၸႂ်ႈယၢပ်ႇသင်၊ မၼ်းယၢပ်ႇတီႈဢၼ်ႁဝ်းဢမ်ႇပွင်ႇၵူၺ်းၼႃႇ။ ႁဝ်းၵေႃႈယင်းတိုၵ်ႉဝႃႈပဵၼ်ၶွင်ႁဝ်းယူႇတိၵ်းတိၵ်းၼႃႇ။ ပေႃးမၼ်းၸဵပ်း မၼ်းၵူၼ်ႈ မၼ်းၶိုၼ်ႈ မၼ်းမိူၺ်ႈၵႅၼ်ႇမႃးသေၼႆႉ ဢမ်ႇၶႂ်ႈယိူၼ်ႉလႆႈ။ ၵမ်းၶႂ်ႈၽိုၼ်ႉ ၵမ်းၶႂ်ႈၼိုင် ၵမ်းၶႂ်ႈၶၢႆႉ ၵမ်းတၢင်းႁၼ်ၽိတ်းၼႆႉ မိတ်ႉသႃႇတိတ်ႉထိ ႁၼ်ဝႃႈမီးႁူဝ် မီးၶႃ မီးမိုဝ်း မီးတူဝ် မိတ်ႉသႃႇသင်ႇၵပ်ႉပၼႆႉၼႃႇ ၼိုင်ပၼ်လႄႈ ၽိုၼ်ႉပၼ်လႄႈ ၶၢႆႉပၼ်လႄႈ ယၢႆႈပၼ်လႄႈ ပဵၼ်သင်ပွၵ်ႈၼႆႉ ဢမ်ႇလႆႈၵေႃႈ ပွၵ်ႈတေမႃးၵွၼ်ႇ။ ပၢင်တြႃးၵမ်းၼႆႉ ဢမ်ႇလႆႈၵေႃႈ ပီတေမႃးၵွၼ်ႇၼႆႉ သမ်ႉၵႆပဵၼ်ပီပုၼ်ႉၼၼ်ႉၼေႃႈ။ ဢမ်ႇၸႂ်ႈၵေႃႈ ပၢင်တြႃးၵမ်းၼႆႉ ဢမ်ႇလႆႈ မိူဝ်ႈၼႆႉဢမ်ႇလႆႈ မိူဝ်ႈၽုၵ်ႈ တေၶတ်းၸႂ်ႁႂ်ႈမၼ်းလႆႈ။ ၵူၺ်းၵႃႈ ပေႃးပူၼ်ႉၵႂႃႇမိူဝ်ႈၽုၵ်ႈ သမ်ႉမိူၼ်ၵဝ်ႇ။ မိူဝ်ႈၽုၵ်ႈ ၵူၺ်းႁႂ်ႈမၼ်းလႆႈထႅင်ႈ၊ မိူဝ်ႈၽုၵ်ႈယဝ်ႉၵေႃႈ မိူဝ်ႈၽုၵ်ႈၵေႃႈ ယင်းတိုၵ်ႉမိူၼ်ၵဝ်ႇၼႃႇ။ ပေႃးၸိူင်ႉၼၼ်တႄႉ ဢမ်ႇပေႃးၶႅမ်ႉ။ ဢမ်ႇၸႂ်ႈဝႃႈ ပၢင်တြႃးၵမ်းၼႆႉ မၼ်းလႆႈၼႆၵေႃႈ ပၢင်တြႃးတႃႈၶီႈလဵၵ်းမႃး ဢၼတ်ႉတဝတ်ႉၼွင် ဢၼတ်ႉတၼွင်ၶဵဝ်ၼႆႉ ဢိူင်ႇဝၢၼ်ႈလူမ်း လွႆသထုင်ႇ ဝဵင်းတႃႈၶီႈလဵၵ်းမႃးၼႆၵေႃႈ ၵွႆႈမိူဝ်းႁဵတ်းလီလီၵႂႃႇ။ မၼ်းဢမ်ႇၸၢင်ႈဝႃႈၼၼ်ၼေႃႈ၊ မၼ်းသမ်ႉပဵၼ်ၶၢဝ်းဝႃႈလူးၼႆ။ ၵႃးၵေႃႈ ပဵၼ်သမ်ႉယၢပ်ႇလူးၼႆ။ မၼ်းသမ်ႉတေမီးၶေႃႈဢၢင်ႈထႅင်ႈၵမ်းၼႆႉ။ ၵူႈပွၵ်ႈတႄႉ ၵႃးၼႆႉ ၵႂႃႇၵႂႃႇမႃးမႃး ငၢႆႈလူးၼႆၼႃႇ။ မိူဝ်ႈလဵဝ်ၼႆႉ ၵႃးၼႆႉ ဢမ်ႇၸၢင်ႈၶီႇၵႃးတီႈလႂ်ဢႃႈ၊ ၵႃးၵေႃႈ ပဵၼ်ယၢပ်ႇ။ ပေႃးတေလုၵ်ႉၵႂႃႇၸွမ်းတႃႈၸွမ်းတၢင်းၼႆၵေႃႈ ၾူၼ်ၵေႃႈသမ်ႉတူၵ်းၼမ်၊ သဵၼ်ႈတၢင်းၵေႃႈ မၼ်းဢမ်ႇပေႃးၶႅမ်ႉ၊ လိၼ်ၵေႃႈၵူၼ်ႈ ၼမ်ႉၵေႃႈၼွင်း။ ပေႃးလီလုၵ်ႉဢဝ်တႃႈၶီႈလဵၵ်းမႃးတီႈၼွင်ၶဵဝ်ၼႆႉၵေႃႈ တၢင်းမၼ်းယၢပ်ႇၼႃႇ ပႆမိူဝ်းတိူဝ်ႉ မိူဝ်ႈလႂ်ဢွၵ်ႇဝႃႇမႃးၵွၼ်ႇ။ ပေႃးထိုင်မိူဝ်ႈပၢင်တြႃးၶၢဝ်းၵတ်း ပၢင်တြႃးယႂ်ႇမႃးၵွႆႈမိူဝ်းၼႆႉ ဢၼ်ၼႆႉၵေႃႈသမ်ႉၸၢင်ႈမီးၼင်ႇၵဝ်ႇ ၸၢင်ႈပဵၼ်ၼင်ႇၵဝ်ႇ။ ၵွပ်ႈပိူဝ်ႈၸိူင်ႉၼၼ် ၶႂ်ႈႁႂ်ႈႁဝ်းပွင်ႇၸႅင်ႈလႅင်းၸႂ်ဝႃႈ ရူႇပၶၼ်ႇထႃႇ ဢၼတ်ႉတႃႇၼၼ်ႉၼႆႉ မၼ်းဢမ်ႇၸႂ်ႈတူဝ်ၶွင်ႁဝ်းၼၼ်ႉၼႃႇ ႁဝ်းလူဝ်ႇႁတ်းၸုၼ်ႉတီႈၼၼ်ႈၵူၺ်း။ မၼ်းယင်းပႆႇထိုင်ၸႂ် ဢမ်ႇပႆႇထိုင်ၸဵပ်းတိူဝ်ႉတႄႉၵေႃႈ မၼ်းမႃးလဵၼ်ႇလဵဝ်တီႈတူဝ်ၼၼ်ႉၵေႃႈ ႁဝ်းလူဝ်ႇႁတ်းၸုၼ်ႉတူဝ်ၼၼ်ႉၼႃႇ။ ပွင်ႇမၼ်းၼင်ႈမိူဝ်ႈလႂ်ၵေႃႈ ၶႃၼႆႉၶိုၼ်ႈၼႃႇ။ ပွင်ႇဝႃႈတြႃးၼႆႉ မၼ်းမီးတီႈၶႃၼႃႇ။ ၶႃၼၼ်ႉပဵၼ်ႁဵတ်ႇတုၵ်ႉၶၵမ်းလဵဝ်ဢႃႈ ပဵၼ်တူဝ်သမုတယသဵတ်ႈၸႃႇၵမ်းလဵဝ်ဢႃႈ။ ဢၼ်ၸဵပ်းၼၼ်ႉၼႃႇ မၼ်းပဵၼ်တုၵ်ႉၶသဵတ်ႈၸႃႇ မၼ်းမီးဢၵျွင်းလႄႈဢၵျူဝ်းယူႇၸွမ်းၵၼ်ဝႆႉ။ ဢၵျွင်းမၼ်းၼႆႉ ၵွပ်ႈပိူဝ်ႈဝႃႈမီးၶႃ၊ ဢၵျူဝ်းမၼ်းၼၼ်ႉ ၵွပ်ႈပိူဝ်ႈမီးၶႃလႄႈမီးၸဵပ်းၼၼ်ႉၼႃႇ။ ပေႃးၶႃဢမ်ႇမီးၵေႃႈ ၸဵပ်းဢမ်ႇမီးဢႃႈ။ ႁဝ်းလူဝ်ႇဢဝ်ၶႃဢွၵ်ႇၼၼ်ႉၼႃႇ။ ပေႃးၶႃၸဵပ်းမႃးၼႆၵေႃႈ ၶႃဢမ်ႇၸႂ်ႈ ၶႃၵေႃႈဢမ်ႇၸႂ်ႈ ၶႃၵေႃႈဢမ်ႇၸႂ်ႈ ဢၼတ်ႉတ ယဝ်ႉဢႃႈ မီးၵႃႈၼၼ်ႉၵူၺ်း။ ပေႃးမၼ်းၸဵပ်းတီႈၵူၼ်ႈၼႆၵေႃႈ လူဝ်ႇဢဝ်ၵူၼ်ႈဢွၵ်ႇဢႃႈ။ ၵူၼ်ႈၼၼ်ႉၼႃႇ မၼ်းပဵၼ်ႁဵတ်ႇတုၵ်ႉၶ၊ ဢၼ်ၸဵပ်းၼၼ်ႉ ပဵၼ်ၽွၼ်းတုၵ်ႉၶ။ ပေႃးဢမ်ႇမီးၵူၼ်ႈၵေႃႈ ၸဵပ်းၼႆႉဢမ်ႇမီးဢႃႈ။ ဢတ်ႉတၼႆႉ မၼ်းၵႂႃႇယူႇတီႈၵူၼ်ႈ၊ ၵမ်းပေႃးယဝ်ႉ မၼ်းမႃးယူႇတီႈဢႅဝ်၊ ၵမ်းပေႃးယဝ်ႉ မၼ်းမႃးယူႇတီႈၶႃ၊ ၵမ်းပေႃးမၼ်းမႃးယဝ်ႉ မႃးယူႇတီႈႁူဝ်ဝႃႇ၊ ၵမ်းပေႃးယဝ်ႉ မႃးယူႇတီႈႁူဝ်ၶဝ်ႇ ၸိူင်ႉၼႆ။ ဢၼ်ၼၼ်ႉၼႃႇ ဢၼ်မၼ်းၵႂႃႇယူႇၸိူင်ႉၼၼ်ၼႃႇ ပဵၼ်ႁဵတ်ႇတုၵ်ႉၶၵမ်းလဵဝ်ၼၼ်ႉ၊ ပဵၼ်တူဝ်သမုတယသဵတ်ႈၸႃႇၵမ်းလဵဝ်ဢၼ်ၼၼ်ႉ။ ႁဝ်းၵေႃႈလူဝ်ႇဢဝ်ဢွၵ်ႇၼၼ်ႉၼႃႇ။ တေလႆႈဢဝ်သင်ဢွၵ်ႇ၊ ဢဝ်မၵ်ႉၵသဵတ်ႈၸႃႇဢွၵ်ႇၼၼ်ႉၼႃႇ။ မၵ်ႉၵသဵတ်ႈၸႃႇၼႆႉပဵၼ်သင်၊ ပဵၼ်ဢၼတ်ႉတၼႃႇ။ ၵွပ်ႈပိူဝ်ႈဝႃႈ ပိူင်ဢၼတ်ႉတ ပိူင်ဝိပသ်သၼႃႇႁဝ်းၼႆႉ မၼ်းပဵၼ်ဢၼတ်ႉတလူး ၼႆႉ ႁႂ်ႈႁဝ်းပွင်ႇသေၼၼ်ႉၼႃႇ။ ၵေႃႈၼႆ သွင်မႃးၼႆႉ ၽြႃးပုတ်ႉထၸဝ်ႈႁဝ်း သမ်ႉၶိုၼ်းသိုပ်ႇႁေႃး ဝိၺ်ႇၺႃႇၼၶၼ်ႇထႃႇဢၼတ်ႉတႃႇၼၼ်ႉ။ ဝိၺ်ႇၺႃႇၼၶၼ်ႇထႃႇဢၼတ်ႉတႃႇ ဝႃႈၼၼ်ႉ ၸႂ်ၼႆႉၵေႃႈ ဢမ်ႇၸႂ်ႈၶွင်ႁဝ်း၊ ၸႂ်ၼႆႉၵေႃႈ မၼ်းပဵၼ်ဢၼတ်ႉတ။ ၸႂ်ဢၼ်ဝႃႈၼႆႉ မၼ်းပဵၼ်ၸိူင်ႉႁိုဝ်ၼႆ ဢၼ်ႁဝ်းႁူႉၼၼ်ႉၼႃႇ။ ပေႃးမၼ်းၸဵပ်းမႃးတီႈ ပေႃးမၼ်းၸဵပ်းတီႈၶႃတီႈမိုဝ်းယဝ်ႉၼႆ မၼ်းတေသူင်ႇမႃးတီႈၸႂ်ႁဝ်းၼႃႇ။ ၶၢၼ်ၸႂ် ၸႂ်ၸႃႉ ၸႂ်ဢမ်ႇလီ ငုတ်းငိတ်း ယူႇယၢပ်ႇ ၶိုၼ်ႈၶၢၼ်ႉ ၸႂ်ၽူင်ႉ ၸႂ်ပိဝ် ဝူၼ်ႉလိုၵ်ႉဝူၼ်ႉလိူဝ် ပဵၼ်လိူင်ႈပဵၼ်လၢဝ်း ငုတ်းငိတ်း ဝူၼ်ႉတၢင်းတႂ်ႈ ပွင်တၢင်းၼိူဝ် ဝူၼ်ႉတၢင်းႁွင်ႇ ပွင်တၢင်းၸၢၼ်း ၸိူင်ႉၼႆ ဢၼ်ၼၼ်ႉၼႃႇ ပဵၼ်ၸႂ်လူင်ၼၼ်ႉၼႃႇ။ ပေႃးဝႃႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးယဝ်ႉၼႆၵေႃႈ ၸႂ်ၼႆႉၵေႃႈ မၼ်းဢမ်ႇၸႂ်ႈၶွင်ႁဝ်း။ မၢင်ပွၵ်ႈ ၸႂ်ဢၼ်တီႈႁဝ်းၵႆႉသွၼ်ၵၼ်ၵူႈဝၼ်းၼၼ်ႉၼႃႇ ၵမ်းၵေႃႈ ၸဵၼ်ႇၸႃးၵႂႃႇတၢင်းၼႃႈ၊ ၵမ်းပေႃးယဝ်ႉ ၸဵၼ်ႇၸႃးၵႂႃႇတၢင်းလင်၊ ၵမ်းပေႃးယဝ်ႉ ဢေႇယဵၼ်ဝႆႉ၊ ၵမ်းပေႃးယဝ်ႉၵေႃႈ ၵႂႃႇပေႃးၸွတ်ႇပေႃးၸေးမူတ်းၼႆ။ ဢၼ်ၼၼ်ႉၼႃႇ ပိူၼ်ႈႁွင်ႉဝႃႈပဵၼ်တုၵ်ႉၶ၊ ပိူၼ်ႈႁွင်ႉဝႃႈတုၵ်ႉၶၸႂ်ဝႃႈၼၼ်။ တုၵ်ႉၶတူဝ်တီႈႁဝ်းသွၼ်မႃးယဝ်ႉ ၵေႃႈၼႆသမ်ႉ ၶဝ်ႈမႃးၼႂ်းတုၵ်ႉၶၸႂ်ဝႃႈ။ ၵွပ်ႈပိူဝ်ႈသင်လႄႈတုၵ်ႉၶ ၸႂ်ၼၼ်ႉၼႃႇ ဢၼ်ႁဝ်းဝႃႈပဵၼ်ၸႂ်ၼၼ်ႉ မၼ်းပဵၼ်ႁဵတ်ႇတုၵ်ႉၶၵမ်းလဵဝ်ၼၼ်ႉ ၸႂ်တူဝ်ၼၼ်ႉ။ ဢၼ်မၼ်းၸဵပ်းၵႅၼ်ႇတူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆ မႆႈၵတ်း ဢွၼ်ႇၶႅင် ၸူႉတုမ် ၸပ်းယၢႆႇ ၸိုမ်းယွတ်ႇၼႆႉ ဢၼ်ၼႆႉပဵၼ်တုၵ်ႉၶသဵတ်ႈၸႃႇ ပဵၼ်ၽွၼ်းၶွင်မၼ်းၵူၺ်း။ ႁဵတ်ႇၶွင်မၼ်းတႄႉတႄႉၼႆႉ ၵွပ်ႈပိူဝ်ႈႁဝ်းယုမ်ႇဝႃႈပဵၼ်ၸႂ်ႁဝ်း ပဵၼ်ၸႂ်ၶွင်ၵဝ် မီးၸႂ်ၵဝ် မီးၸႂ်ႁဝ်း။ ၵွပ်ႈပိူဝ်ႈဢၼ်ၼႆႉ လေႃးၽ ပိူၼ်ႈႁွင်ႉဝႃႈ ဢတ်ႉတ လေႃးၽ မႃႇၼ။ ဢတ်ႉတဝႃႈပဵၼ်ၸႂ်ၵဝ်၊ မႃႇၼဝႃႈမီးၸႂ်ၵဝ်၊ လေႃးၽၼႆႉ သမ်ႉၶႂ်ႈလႆႈဢၼ်ၸႂ်ၵဝ်ၼၼ်ႉၼႃႇ။ မၼ်းပဵၼ်ၸိူင်ႉၼၼ်ၼႃႇ ဢတ်ႉတ လေႃးၽ မႃႇၼ။ ၸႂ်ၼႆႉၵေႃႈ ဢမ်ႇၸႂ်ႈၶွင်ႁဝ်းၼႆႉ၊ ပေႃးဢမ်ႇၸႂ်ႈၶွင်ႁဝ်းၼႆႉ သမ်ႉပဵၼ်သင်။ မၼ်းၵေႃႈသမ်ႉလူဝ်ႇလႆႈမီးၸိူင်ႉၼၼ်ထႅင်ႈ။ မၼ်းပဵၼ်ၼၢမ်ႇထၢတ်ႈမႃးလၢႆၵူၺ်း။ ၼၢမ်ႇထၢတ်ႈၼၼ်ႉ သမ်ႉပဵၼ်ၸိူင်ႉႁိုဝ်ၼႆ ဢၼ်ၸဵပ်းၵႅၼ်ႇတူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆ ဢၼ်ၼၼ်ႉပဵၼ်ထၢတ်ႈလူမ်း။ ဢၼ်မႆႈ ဢၼ်ၵတ်း ဢၼ်ဢုၼ်ႇ ဢၼ်ၼၢဝ်ၼၼ်ႉ ပဵၼ်ထၢတ်ႈၾႆး။ ဢၼ်ၼၵ်း ဢၼ်ၶႅင် ဢၼ်ဢုၼ်ႇ ဢၼ်ဢွၼ်ႇၼၼ်ႉ ပဵၼ်ထၢတ်ႈလိၼ်။ ဢၼ်ၸပ်းယၢႆႇ ၸိုမ်းယွတ်ႇ ပဵၼ်လူႉၼႆႉ ပဵၼ်ထၢတ်ႈၼမ်ႉ။ ဢၼ်ၼႆႉႁွင်ႉဝႃႈ သၽႃႇဝ ထၢတ်ႈလိၼ် ၼမ်ႉ လူမ်း ၾႆး။ မၼ်းဢမ်ႇၸႂ်ႈပဵၼ်ၸႂ်ႁဝ်းတႄႉ၊ မၼ်းမီးဢၼ်ႁပ်ႉႁူႉၸဵပ်း ႁူႉသႅပ်ႇ ႁူႉမႆႈၵူၺ်း။ ၸႂ်ႁဝ်းဢၼ်ဝႃႈၼႆႉ မၼ်းဢမ်ႇမီးၼႃႇ၊ မၼ်းပဵၼ်ဝေႇတၼႃႇ ပဵၼ်ၸႂ်ႁပ်ႉႁူႉမႃးလၢႆၵူၺ်း။ ၵေႃႈၼႆ ပေႃးမၼ်းပဵၼ်ၸိူင်ႉၼၼ်မႃးၼႆ ပေႃးႁူႉႁၼ်ပွင်ႇၸႅင်ႈလႅင်းၸႂ်မၼ်းမႃး ပေႃးမၼ်းၼင်ႈတြႃးမိူဝ်ႈလႂ်ၼႆ ပေႃးမၼ်းႁဵတ်းၵၢၼ်ၵႂႃႇ မၢင်ပွၵ်ႈ ပိူၼ်ႈႁဝ်းၼင်ႈၼင်ႈ ဢရူဝ်ႇ ၸႂ်တၢႆပေႃးတေၵိူတ်ႇဢႃႈ။ ပေႃးယူႇယူႇမႃး မၼ်းၸဵပ်းပုၼ်ႈတီႈပုၼ်ႈလိူဝ်ၼႃႇ ဢရူဝ်ႇ ပေႃးတၢၼ်ႇၼႆႉတႄႉ တေတၢႆယဝ်ႉ ၸႂ်ပေႃးၶႂ်ႈတၢႆဢႃႈ။ ပေႃးၼင်ႈတႄႉ တေတၢႆတႄႉယဝ်ႉၼႆ ယႃႇပေၵူဝ်တၢႆ မၼ်းဢမ်ႇတၢႆ။ ႁႂ်ႈႁဝ်းႁတ်းၸုၼ်ႉလႆႈ ၸႂ်တူဝ်ၼၼ်ႉ။ ၵွပ်ႈပိူဝ်ႈသင်ၼႆ ၸႂ်ႁဝ်းၼၼ်ႉၵေႃႈ မၼ်းဢမ်ႇၸႂ်ႈၶွင်ႁဝ်းလူး၊ မၼ်းဢမ်ႇၸႂ်ႈပဵၼ်ၽႂ်ဝႃႈ၊ ဢမ်ႇၸႂ်ႈပဵၼ်ၽြႃးပုတ်ႉထၸဝ်ႈ ႁဝ်းလၢတ်ႈၵမ်းလဵဝ်ၼႃႇ။ ပေႃးႁဝ်းဢမ်ႇထွမ်ႇၵႂၢမ်းၽြႃးပုတ်ႉထၸဝ်ႈၼႆ ႁဝ်းတေၵႂႃႇထွမ်ႇၵႂၢမ်းၽႂ်၊ ႁဝ်းၵေႃႈပဵၼ်ၵူၼ်းမၼ်းၸဝ်ႈလူး။ ႁဝ်းသမ်ႉတေလိူဝ်ၵႂၢမ်းမၼ်းၸိူင်ႉႁိုဝ်လႃႇ။ ပေႃးႁဝ်းၶႂ်ႈၵႂႃႇၸွမ်းမၼ်းၸဝ်ႈၼႆၵေႃႈ ႁဝ်းၵေႃႈလူဝ်ႇထွမ်ႇမၼ်းၸဝ်ႈ။ ဝႃႈ ယၢင်ႇတီႈၽြႃးပုတ်ႉထၸဝ်ႈႁဝ်းလႆႈတေႇသၼႃႇဝႆႉၼၼ်ႉ တီႈလႆႈႁေႃးတြႃးဝႆႉၼၼ်ႉၼႆၵေႃႈ ႁဝ်းၵေႃႈလူဝ်ႇမူတ်းထွမ်ႇမၼ်း ပေႃးႁဝ်းၶႂ်ႈမိူဝ်းၸွမ်း။ ပေႃးပဵၼ်ၸိူင်ႉၼၼ်မႃးၼႆ ပေႃးႁဵတ်းၵၢၼ်တြႃးၵႂႃႇတိၵ်းတိၵ်းၼႆၸိုင် ပေႃးႁဝ်းပွင်ႇၸႅင်ႈလႅင်းၸႂ်ၵႂႃႇ ၸိူင်ႉၼႆတိၵ်းတိၵ်းၼႆၸိုင် ႁဝ်းၵေႃႈဢမ်ႇၵူဝ်တၢႆဢႃႈ။ ဢၼ်ႁဝ်းၵူဝ်တၢႆၼႆႉ ႁဝ်းယင်းထၢင်ႇဝႃႈပဵၼ်ၸႂ်ႁဝ်းယူႇၼၼ်ႉ။ ပေႃးႁဝ်းႁူႉဝႃႈ မၼ်းဢမ်ႇၸႂ်ႈၸႂ်ႁဝ်းယဝ်ႉၼႆၵေႃႈ ႁဝ်းၵေႃႈတေဢမ်ႇၵူဝ်တၢႆဢႃႈ။ တၢၼ်ႇတီႈၵူဝ်တၢႆၼမ်ၼမ်ၼႆၵေႃႈ ၵူဝ်တၢႆဢိတ်းဢိတ်းမႃး။ တၢၼ်ႇတီႈၵူဝ်တၢႆဢိတ်းဢိတ်းၼႆၵေႃႈ တေဢမ်ႇႁတ်းၵူဝ်တၢႆဢႃႈ။ မၼ်းၵေႃႈယင်းလီၼၼ်ႉၼႃႇ။ ပေႃးႁဝ်းဢမ်ႇႁူႉသင်လႃးလႃးတႄႉ မၼ်းဢမ်ႇလီလူး။ ဢၼ်ၼႆႉၵေႃႈပိူင်ၼိုင်ႈ။ ၼႆႉၸင်ႇလႆႈဢွၵ်ႇမႃးဝႃႈ ဝိၺၢၼ်ႇၼၶၼ်ႇထႃႇ ဢၼတ်ႉတႃႇ ၼႆၼႃႇ။ ပေႃးဝႃႈမႃးထိုင်တွၼ်ႈၼႆႉယဝ်ႉၼႆ ၸဝ်ႈဝပ္ပၼၼ်ႉ တူၵ်းပဵၼ်ရႁၢၼ်းတႃႇၵႂႃႇ။ လွင်ႈၸႂ်ၵႃႈၼႆႉ ယင်းဢမ်ႇပႆႇထိုင်ၸဵပ်း ပႆႇထိုင်သၼ်ၺႃႇ ပႆႇထိုင်သင်ႇၶႃႇရတိူဝ်ႉ။ မႃးပွင်ႇၸႅင်ႈလႅင်းၸႂ် ၼႂ်းၸႂ်တူဝ်ၼႆႉၵူၺ်း။ ၵွပ်ႈပိူဝ်ႈ ပေႃးမႃးၼင်ႈမိူဝ်ႈလႂ်ၼႆ ၸႂ်မၼ်းတေၶႂ်ႈၶၢတ်ႇ ၶႂ်ႈၶၢတ်ႇ ၶႂ်ႈၵူဝ်တၢႆဝႆႉၵႃႈႁဝ်းဝႃႈ။ ၵႃႈၼႆႉ ပေႃးမၼ်းထိုင်မၢၵ်ႇႁူဝ်ၸႂ်ႁဝ်းယဝ်ႉၼႆ မၼ်းၶႂ်ႈပဵၼ်သိုဝ်ႈၵေႃႈယဝ်ႉ မၼ်းၵေႃႈၸုၼ်ႉၽႃႇဝၢင်းဝႃႈ ဢေႃႈ ၸႂ်ၼႆႉၵေႃႈ မၼ်းဢမ်ႇၸႂ်ႈၶွင်ၵဝ်လူး ဢၼတ်ႉတ။ ပေႃးပွင်ႇၸႅင်ႈလႅင်းၸႂ်ၸိူင်ႉၼႆၼႆၵေႃႈ ၸဝ်ႈဝပ္ပၼၼ်ႉ ၶိုၼ်ႈၵမ်းလဵဝ်ၵၼ်သၢမ်မၵ်ႉဝႃႈ သတၵႃႇမိမၵ်ႉ သတၵႃႇမိၽူၼ်၊ ဢၼႃႇၵႃႇမိမၵ်ႉ ဢၼႃႇၵႃႇမိၽူၼ်၊ ဢရထမၵ်ႉ ဢရထၽူၼ် ၵိူတ်ႇၶိုၼ်ႈမႃးပဵၼ်ၽြႃးဢရႁၼ်ႇ။ ဢရႁၼ်ႇၼႆႉ ၵိူတ်ႇၶိုၼ်ႈယူႇသွင်တူၼ်ၼႃႇ၊ ပေႃးပႃးၽြႃးၸဝ်ႈၵေႃႈသၢမ်ဢႃႈ၊ ပေႃးပႃးသႃႇဝၵၼၼ်ႉၵေႃႈသွင်ၼၼ်ႉၼႃႇ။ ၸဝ်ႈၵေႃးတၼ်ႇယၵေႃႈပဵၼ်ရႁၢၼ်းတႃႇ၊ ၸဝ်ႈဝပ္ပၵေႃႈပဵၼ်ရႁၢၼ်းတႃႇ။ ၵမ်းၼႆႉ ၸဝ်ႈၽတ်ႉတိယၼၼ်ႉ တူၵ်းပဵၼ်သေႃးတႃႇပၼ်ႇၵႂႃႇ။ လွင်ႈၸႂ်ၼႆႉ မၼ်းၸဝ်ႈၵေႃႈတူၵ်းပဵၼ်သေႃးတႃႇပၼ်ႇၵႂႃႇ၊ ပဵၼ်သေႃးတႃႇပၼ်ႇၵႂႃႇၼၼ်ႉၼႃႇ၊ သေႃးတႃႇပတ်ႉတိမၵ်ႉ သေႃးတႃႇပတ်ႉတိၽူၼ်ၼၼ်ႉၼႃႇ။ ပေႃးပဵၼ်ၸိူင်ႉၼၼ်ယဝ်ႉၼႆ ၽြႃးပုတ်ႉထၸဝ်ႈႁဝ်းၵေႃႈ သမ်ႉၶိုၼ်းသိုပ်ႇႁေႃး ဝေႇတၼႃႇၼၶၼ်ႇထႃႇ ဢၼတ်ႉတႃႇၼၼ်ႉၼႃႇ၊ သၺ်ႇၺႃႇၼၶၼ်ႇထႃႇ ဢၼတ်ႉတႃႇ၊ သင်ႇၶႃႇရၼၶၼ်ႇထႃႇ ဢၼတ်ႉတႃႇၼၼ်ႉၼႃႇ၊ သမ်ႉၶိုၼ်းသိုပ်ႇႁေႃးယဝ်ႉၵႂႃႇ တေႃႇထိုင်ပေႃးၵႂႃႇသရုပ်ႈဝႃႈ သပ်ႉပေႇ သင်ႇၶႃႇရႃႇ ဢၼိၸ်ႉၸင်ႇ၊ သပ်ႉပေႇ သင်ႇၶႃႇရႃႇ တုၵ်ႉၶင်ႇ၊ သပ်ႉပေႇ သင်ႇၶႃႇရႃႇ ဢၼတ်ႉတႃႇ။ ပေႃးႁူပ်ႉႁူမ်မူတ်းမူတ်းသဵင်ႈသဵင်ႈၼႆၵေႃႈ သင်ႇၶႃႇရတင်းမူတ်းတင်းသဵင်ႈၼႆႉ ၶၼ်ႇထႃႇတင်းႁႃႈၼႆႉသင် မၼ်းဢမ်ႇမၼ်ႈတဵင်ႈ မၼ်းဢမ်ႇမၼ်ႈၵိုမ်း။ ၵွပ်ႈပိူဝ်ႈဝႃႈ မၼ်းဢမ်ႇမၼ်ႈၵိုမ်း မၼ်းဢမ်ႇမၼ်ႈတဵင်ႈၼႆလႄႈ သပ်ႉပေႇ သင်ႇၶႃႇရႃႇ တုၵ်ႉၶႃႇ ၼႆၼႃႇ။ ၵွပ်ႈပိူဝ်ႈဝႃႈ မၼ်းဢမ်ႇမၼ်ႈၵိုမ်းၼႆလႄႈ မၼ်းၸင်ႇလႆႈပဵၼ်တုၵ်ႉၶ။ သပ်ႉပေႇ သင်ႇၶႃႇရႃႇ ဢၼတ်ႉတႃႇ သင်ႇၶႃႇရတင်းမူတ်းတင်းသဵင်ႈၼႆႉ မၼ်းပဵၼ်ဢၼတ်ႉတ၊ မၼ်းဢမ်ႇၸႂ်ႈတူဝ်ႁဝ်း ၸႂ်ႁဝ်းၼႃႇ။ ၵေႃႈလႆႈသမ်ႉၶိုၼ်းမႃးဢုပ်ႇ ၼႃႇမရူႇပင်ႇ ဢၼိၸ်ႉၸင်ႇ၊ ၼႃႇမရူႇပင်ႇ တုၵ်ႉၶင်ႇ၊ ၼႃႇမရူႇပင်ႇ ဢၼတ်ႉတႃႇ။ တူဝ်လႄႈၸႂ်ႁဝ်းၼၼ်ႉၼႆၵေႃႈ မၼ်းဢမ်ႇမၼ်ႈၵိုမ်း။ ၵွပ်ႈပိူဝ်ႈဝႃႈ တူဝ်ၸႂ်ၼႆႉ မၼ်းဢမ်ႇမၼ်ႈၵိုမ်းလႄႈ မၼ်းၸင်ႇလႆႈပဵၼ်တုၵ်ႉၶ။ ၵွပ်ႈပိူဝ်ႈဝႃႈ မၼ်းပဵၼ်တုၵ်ႉၶ မၼ်းဢမ်ႇဢုပ်ႉပိူင်ႇလႆႈ မၼ်းၸင်ႇလႆႈပဵၼ်ဢၼတ်ႉတ။ ဢၼ်ၼႆႉ ႁဝ်းဝႃႈၵပ်းၵၢႆႇလူၺ်ႈလွင်ႈ ဢၼတ်ႉတလၵ်ႉၶၼသုတ်ႈၼၼ်ႉ ၽြႃးပုတ်ႉထၸဝ်ႈႁဝ်း ႁေႃးထမ်ႇမတေႇသၼႃႇၵႂႃႇယဝ်ႉၼႆၵေႃႈ ၶဝ်ၸဝ်ႈ ၵေႃးတၼ်ႇယၵေႃႈ ပေႃးပဵၼ်ရႁၢၼ်းတႃႇ တင်ႈတႄႇမိူဝ်ႈလိူၼ် 9 လွင်ႈ 1 ၶမ်ႈ ၵမ်းၼႆႉ ထိုင်မႃးလိူၼ် 9 လွင်ႈ 2 ၶမ်ႈၼႆၵေႃႈ ၸဝ်ႈဝပ္ပၵေႃႈ တူၵ်းပဵၼ်ၽြႃးရႁၢၼ်းတႃႇၵႂႃႇ။ ၸဝ်ႈၽတ်ႉတိယၵေႃႈ တူၵ်းပဵၼ်သေႃးတႃႇပၼ်ႇ၊ ၸဝ်ႈမႁႃႇၼၢမ်ႇၼၼ်ႉၼႆၵေႃႈ ပဵၼ်လွင်းသေႃးတႃႇပၼ်ႇ၊ ၸဝ်ႈဢသၸ္ၸိၼႆၵေႃႈ သမ်ႉၶိုၼ်းလွင်းၶွင်လွင်းထၢင်ႇ ၶဝ်ၸဝ်ႈၵေႃႈ ယင်းပႆႇလႆႈတြႃးတိူဝ်ႉ။ ၵွပ်ႈပိူဝ်ႈၼၼ်ၼႆ ၽြႃးပုတ်ႉထၸဝ်ႈႁဝ်း ႁၼ်ထိုင်ဝႃႈ တြႃးဢၼတ်ႉတလၵ်ႉၶၼသုတ်ႈၼၼ်ႉ တေႁေႃးဝၼ်းလဵဝ်ၼႆႉ ဢမ်ႇလႆႈ၊ တေလႆႈႁေႃးယူႇ 5 ဝၼ်း။ ပေႃးႁေႃး 5 ဝၼ်းယဝ်ႉၼႆ ပၼ်ႇၸဝၵ်ႉၵီႇႁႃႈၸဝ်ႈၼႆႉ ၸင်ႇတေတူၵ်းပဵၼ်ရႁၢၼ်းတႃႇၵႂႃႇ။ ၸွင်ႇဝႃႈ ၺၢၼ်ႇပၺ်ႇၺႃႇၶွင်ၵူၼ်းၼႆႉ မၼ်းဢမ်ႇမိူၼ်ၵၼ်ၼႃႇ။ မိူၼ်ၼင်ႇၸဝ်ႈၵေႃးတၼ်ႇယၼၼ်ႉ မၼ်းၵေႃႈမီးလွင်ႈတၢင်းသူးတွင်း ဢထိထၢၼ်ႇဝႆႉၼင်ႇၵဝ်ႇၼၼ်ႉ။ မၼ်းသူးတွင်းတင်ႈတႄႇမိူဝ်ႈၽြႃးပုတ်ႉထၸဝ်ႈပူၼ်ႉမႃး။ ၵွပ်ႈပိူဝ်ႈပုတ်ႉထၸဝ်ႈႁဝ်း တၢင်ဢေႇထၵထႃႇ ဢၼ်လႆႈတြႃးဢွၼ်တၢင်းပိူၼ်ႈသုတ်းၼႆႉ ပဵၼ်ၸဝ်ႈပႃးၼႆႉပႃးၼႆႉ မၼ်းၵေႃႈသမ်ႉပဵၼ်ၵူၼ်းႁဵတ်းႁႆႈႁဵတ်းၼႃးဝႃႈ။ မိူဝ်ႈၸၢတ်ႈလင်ပၢၼ်ၵွၼ်ႇပူၼ်ႉမႃးၼၼ်ႉ ၸဝ်ႈၵေႃးတၼ်ႇယၼၼ်ႉ ပဵၼ်ၵူၼ်းၸဝ်ႈၶဝ်ႈ ပဵၼ်ၵူၼ်းႁဵတ်းၼႃးၼၼ်ႉၼႃႇ။ ၵေႃႈၼႆ ပေႃးမၼ်းလႆႈၵႂႃႇယိၼ်း တီႈဢၼ်ၽြႃးပုတ်ႉထၸဝ်ႈႁဝ်းတၢင်ႇဝႆႉၼႆႉၵေႃႈ မၼ်းၵေႃႈပႃးၸႂ်ပႃးၶေႃးတႄႉတႄႉ။ ၵွပ်ႈပိူဝ်ႈသင်ၼႆ တင်ႈတႄႇၶဝ်ႈ မၼ်းယင်းတိုၵ်ႉဢွၵ်ႇၼမ်ႉၼူမ်းၼၼ်ႉၼႆၵေႃႈ မၼ်းၵေႃႈဢဝ်မႃးလူႇ ၽြႃးပုတ်ႉထၸဝ်ႈႁဝ်း ပိူၼ်ႈဝႃႈၶဝ်ႈမဝ်ႇၼၼ်ႉၼႃႇ။ ဢဝ်မႃးႁဵတ်းယဝ်ႉၵေႃႈ မႃးလူႇတၢၼ်းၽြႃးပုတ်ႉထၸဝ်ႈ ၸဝ်ႈသင်ႇၶႃႇၶဝ် ၸဝ်ႈၽြႃးရႁၢၼ်းတႃႇၶဝ် ၵေႃႈၼႆ ထိုင်တီႈမိူဝ်ႈမၼ်းတေၵဵဝ်ႇမႃးၼႆၵေႃႈ ဢၼ်ၼႆႉၵေႃႈ မၼ်းၵေႃႈၵဵဝ်ႇဝႆႉလႄႈ ဢဝ်ၵႂႃႇတၢၼ်းပၼ်ၽြႃးပုတ်ႉထၸဝ်ႈႁဝ်း တင်းပိူၼ်ႈႁွင်ႉဝႃႈ ၶဝ်ႈႁူဝ်ဢူးၼၼ်ႉၼႃႇ။ ၶဝ်ႈဢူႇ ၶဝ်ႈဢူႇၼႃႇ ပေႃးတေဝႃႈတႄႉၼႆ ၶဝ်ႈဢူႇၼႆႉ ပဵၼ်ၶဝ်ႈပေႃႈၼၼ်ႉၼႃႇၼေႃႈ။ ပေႃးဝႃႈတႄႉ ၶဝ်ႈႁူဝ်ဢူးဢႃႉ ၶဝ်ႈဢွၼ်တၢင်းသုတ်းၼၼ်ႉၼႃႇ ဢၼ်ၼႆႉၵေႃႈ လႆႈၵႂႃႇလူႇပၼ်ၽြႃးပုတ်ႉထၸဝ်ႈ။ ပေႃးထိုင်မိူဝ်ႈပၢတ်ႇမႃးၼႆၵေႃႈ မိူၼ်ၵၼ်ၼႃႇ ဢဝ်မိူဝ်းလူႇပၼ်ၽြႃးပုတ်ႉထၸဝ်ႈ။ ၵေႃႈၼႆ ထိုင်မိူဝ်ႈၵွင် မိူဝ်ႈတေၵွင်ၵေႃႈမိူၼ်ၵၼ်၊ မိူဝ်ႈတေသႂ်ႇယေးၼၼ်ႉၵေႃႈမိူၼ်ၵၼ်၊ မိူဝ်ႈတေဢဝ်ဢွၵ်ႇမႃးယေးၼၼ်ႉၵေႃႈမိူၼ်ၵၼ်၊ လူႇဢွၼ်တၢင်းသဵင်ႈသဵင်ႈဢႃႉ။ ပေႃးဝႃႈလူႇတဵမ်ထူၼ်ႈယဝ်ႉ မီးၸဝ်ႈရႁၢၼ်းတႃႇၶဝ် 100,000 ၸႂ်ႉၶၢဝ်းယၢမ်းဢၢၼ်ႇႁူဝ်လိူၼ်မၼ်း မၼ်းၸင်ႇလႆႈတင်ႈၵႂၢမ်းပရၢတ်ႉထၼႃႇဝႃႈ ဢေႃႈ တင်ႈၵႂၢမ်းပရၢတ်ႉထၼႃႇလီလီငၢမ်းငၢမ်းဝႃႈ တၢင်းၼႃႈမႃးၼႆႉ သင်ဝႃႈၽြႃးပုတ်ႉထၸဝ်ႈ တူၼ်ႈလႆႈသူလႆႈ ပေႃးၵိူတ်ႇၶိုၼ်ႈပဵၼ်မႃးၼႆ ႁိုဝ်ၶႃႈတပႄးၼႆႉ ႁိုဝ်လႆႈဢွၼ်တၢင်း ႁိုဝ်လႆႈတြႃးဢွၼ်တၢင်းပိူၼ်ႈ ၵွပ်ႈပိူဝ်ႈမၼ်းမီးလွင်ႈတၢင်းဢထိထၢၼ်ဝႆႉၸိူင်ႉၼႆၼႆလႄႈ မၼ်းၵေႃႈၵၢပ်ႈသွမ်းၵေႃႈ သႃႇထုဢၼုမေႃးတၼႃႇယဝ်ႉၼႆ ၽြႃးပုတ်ႉထၸဝ်ႈႁဝ်းၵေႃႈ ၸင်ႇလႆႈယင်ႈတူၺ်း တီႈၽြႃးၸၵ်ႉၶုၺၢၼ်ႇၼၼ်ႉ တူၺ်းၵႂႃႇတၢင်းဢၼႃႇၵၢတ်ႈတၢင်းၼႃႈ မၼ်းတေပဵၼ်လႆႈယူႇႁႃႉ တၢင်းသူးတွင်းမၼ်းၼၼ်ႉ ၽြႃးပုတ်ႉထၸဝ်ႈၵေႃႈ မၼ်းၼႅတ်ႈဢၼုမေႃးတၼႃႇၼင်ႇၵဝ်ႇ။ ပေႃးဝႃႈမၼ်းပဵၼ်လႆႈၼႆၵေႃႈ မၼ်းၸဝ်ႈၵေႃႈ ဢၼုမေႃးတၼႃႇ။ ၵွပ်ႈပိူဝ်ႈၼၼ် ဢေႃႈ တေပဵၼ်လႆႈယူႇ မိူဝ်ႈဝၼ်းၼႃႈမႃး ၽြႃးၵေႃးတမ ဢၼ်တေၵိူတ်ႇၶိုၼ်ႈမႃးၼႂ်းမိူင်းၵပိလဝုတ်ႉၼၼ်ႉ ပေႃႈမၼ်းႁွင်ႉၸိုဝ်ႈဝႃႈ သီသုတေႃးထၼ မႄႈၸိုဝ်ႈဝႃႈ မႄႈမႃႇယႃႇ မႄႈၼႃႉၵေႃးတမီႇ ဢၼ်ၸိူဝ်းၼႆႉ ၽြႃးၸဝ်ႈႁဝ်း တမ်ႇၼၢႆးဝႆႉသဵင်ႈသဵင်ႈ။ မၼ်းၼႆႉ တေပဵၼ်ၸဝ်ႈၵေႃးရၼ်ႇယ သမ်ႉတေလႆႈတြႃးဢွၼ်တၢင်းပိူၼ်ႈသဵင်ႈသဵင်ႈၼႆ မၼ်းၵေႃႈဢၼုမေႃးတၼႃႇ။ ၼင်ႇဢၼ်တၵႃႇ ၶႂ်ႈလႆႈၶႂ်ႈပဵၼ် သူးတွင်းမုင်ႈမွင်းဢၼ်လႂ်ၼႆၵေႃႈ ႁႂ်ႈမၼ်းပေႃးတဵမ်တဵမ်ထူၼ်ႈထူၼ်ႈၼႆၵမ်း။ ဢမ်ႇပဵၼ်လႆႈၼႆ မၼ်းမီးၼႃႇ ၽြႃးပုတ်ႉထၸဝ်ႈႁဝ်း ပျႃႇတဵၵ်းဝႆႉယဝ်ႉလူး။ ၽြႃးပုတ်ႉထၸဝ်ႈႁဝ်း ပၼ်ယဝ်ႉၼႃႇ မၼ်းတိုၼ်းပိူင်ႇယဝ်ႉၼႃႇ။ ၵွပ်ႈပိူဝ်ႈၼၼ်ၼႆ ၸဝ်ႈၵေႃးရၼ်ႇယၼႆႉၵေႃႈ မၼ်းၵေႃႈလႆႈတြႃးဢွၼ်တၢင်းပိူၼ်ႈသဵင်ႈသဵင်ႈ။ မႃးဝူၼ်ႉတူၺ်းလွင်ႈတူဝ်ၵူၺ်းၼႃႇ မၼ်းၸႂ်ႈတူဝ်ၶွင်ႁဝ်းၼႆႉ ၶိုၼ်ႈၵမ်းလဵဝ်သၢမ်ၵမ်းၼႃႇ ႁဝ်းတႄႉၵေႃႈ ၶႂ်ႈယၢပ်ႇဢေႃႈ။ ႁဝ်းဢမ်ႇၸႂ်ႈလႆႈထႅမ်သၢင်ႈပႃႇရမီႇမႃးလူး။ ၶဝ်ၸဝ်ႈတႄႉ လႆႈသၢင်ႈထႅမ်ပႃႇရမီႇမႃးယူႇ 100,000 ၵမ်ႇၽႃႇၼႃႇ။ ဢၼ်ႁဝ်းတႄႉ မၼ်းလူဝ်ႇပႃႇရမီႇသင်ဢႃႈ ႁဝ်းလူဝ်ႇၶတ်းၸႂ်လႆႈႁဵတ်းၵႂႃႇလၢႆလၢႆၵူၺ်း။ ႁဝ်းဝႃႈမိူၼ်ၼင်ႇၸဝ်ႈပႃႇပႃႇၼႆႉၵေႃႈ မၼ်းပူၼ်ႉတူဝ်ယဝ်ႉ သမ်ႇမႃႇၸႂ်ၼၼ်ႉၼႃႇ။ ၵေႃႈသမ်ႉၶိုၼ်းၸုၼ်ႉၸႂ်ၼႆႉ မၼ်းၸင်ႇတေလႆႈတြႃး ၸင်ႇတေၶိုၼ်ႈၵမ်းလဵဝ်ၵၼ်သၢမ်မၢၵ်ႇဢႃႈ။ ပေႃးႁတ်းတၢႆယဝ်ႉၵေႃႈ ၶိုၼ်ႈၵမ်းလဵဝ်သၢမ်မၢၵ်ႇ သၢမ်ၽူဝ်ႇလႆႈၵမ်းလဵဝ်။ ၵမ်းၼႆႉ ၸွင်ႇဝႃႈ မၼ်းၵူဝ်ၼႃႇလိူဝ်ပိူၼ်ႈ တင်းပိုၵ်းတင်းမူတ်းတင်းသဵင်ႈ၊ ဢၼ်လီၵူဝ်ၼႃႇလိူဝ်ပိူၼ်ႈ တင်းပိုၵ်းတင်းမူတ်းတင်းသဵင်ႈ၊ ဢၼ်ႁၵ်ႉၼႃႇလိူဝ်ပိူၼ်ႈ တင်းပိုၵ်းတင်းမူတ်းတင်းသဵင်ႈၼႆႉ ႁၵ်ႉပိူၼ်ႈၼႆႉ မိူၼ်ႁၵ်ႉတူဝ်ၸဝ်ႈၵဝ်ႇဢႃႈ။ ဢၼ်ႁဝ်းႁၵ်ႉၼႃႇလိူဝ်ပိူၼ်ႈၼႆႉ ပဵၼ်တူဝ်ႁဝ်းၼႆႉၵမ်းလဵဝ်ဢႃႈ။ ၸွင်ႇဝႃႈ သိင်ႇတီႈဢၼ်ႁဝ်းႁၵ်ႉၼႆႉ ႁဝ်းယင်းႁတ်းၸုၼ်ႉႁတ်းၽႃႇႁတ်းဝၢင်းၼႆၵေႃႈ ႁႃတီႈဝႃႈမၼ်းဢမ်ႇမီးဢႃႈ။ ၵွပ်ႈပိူဝ်ႈၼၼ် ၸဝ်ႈၵေႃးရၼ်ႇယႃႇၵေႃႈ ပိူဝ်ႈမၼ်းႁတ်းၸုၼ်ႉတူဝ်မၼ်းၼႆလႄႈ မၼ်းၵေႃႈလႆႈပဵၼ်ရႁၢၼ်းတႃႇၵႂႃႇ။ ၵမ်းၼႆႉ ၸဝ်ႈဝႃႈပႃႇၼႆႉၵေႃႈ ပိူဝ်ႈႁတ်းၸုၼ်ႉၸႂ်ၵေႃႈ ပဵၼ်ရႁၢၼ်းတႃႇၵႂႃႇ။ ၵမ်းၼႆႉ ၸဝ်ႈၽတ်ႉတိယၼၼ်ႉၼႆႉ ႁတ်းၸုၼ်ႉၸဵပ်းဢႃႈ။ ၸွင်ႇဝႃႈ ဢၼ်မၼ်းႁၵ်ႉၼႃႇလိူဝ်ပိူၼ်ႈၼႆႉ ပဵၼ်တူဝ်ႁဝ်း၊ ဢၼ်မၼ်းႁၵ်ႉၼႃႇလိူဝ်တူဝ်ႁဝ်း သမ်ႉပဵၼ်ၸႂ်ဝႃႈ၊ ဢၼ်မၼ်းႁၵ်ႉၼႃႇလိူဝ်ၸႂ်ႁဝ်းၼႆႉ သမ်ႉပဵၼ်ၸဵပ်းဝႃႈ။ ပေႃးဝႃႈမၼ်းၸဵပ်းမႃးၼႆ တူဝ်ၵေႃႈႁၢႆၵႂႃႇတၢင်းလႂ်ၵေႃႈဢမ်ႇႁူႉ၊ ၸဵပ်းၼႆႉၵေႃႈ ႁၢႆၵႂႃႇတၢင်းလႂ်ဢမ်ႇႁူႉ။ ၵွပ်ႈပိူဝ်ႈမၼ်းႁတ်းၸုၼ်ႉၸဵပ်း မၼ်းၵေႃႈပဵၼ်ရႁၢၼ်းတႃႇၵႂႃႇ ၶိုၼ်ႈၵၼ်လဵဝ်သၢမ်မၢၵ်ႇၵၼ်။ ပေႃးမိူဝ်ႈၽုၵ်ႈမႃး ႁဝ်းၵေႃႈၶႆႈၼႄ။ ၵမ်းၼႆႉ ၸဝ်ႈမႁႃႇၼၢမ်ႇၼၼ်ႉ မၼ်းၵေႃႈသမ်ႉႁတ်းၸုၼ်ႉသၺ်ႇၺႃႇတူဝ်ၼၼ်ႉၼႃႇ။ သၺ်ႇၺႃႇၼႆႉ ပေႃးဝႃႈႁဝ်းမႃးၼင်ႈၼႆႉ ၸဵပ်းၼႆႉၵေႃႈ မၼ်းၽၢၼ်ႇၵႂႃႇယဝ်ႉဢႃႈ။ တူဝ်ၵေႃႈၸုၼ်ႉၽၢၼ်ႇၵႂႃႇယဝ်ႉဢႃႈ။ ဢူတ်းၵႂႃႇဢူတ်းမႃးၵေႃႈၽၢၼ်ႇၵႂႃႇ၊ ၸႂ်ၼႆႉၵေႃႈ ဢူတ်းၵႂႃႇဢူတ်းမႃးၵေႃႈၽၢၼ်ႇၵႂႃႇ။ ၵမ်းၼႆႉ ၸဵပ်းၼႆႉၵေႃႈ ဢူတ်းၵႂႃႇဢူတ်းမႃး ယိူၼ်ႉၵႂႃႇယိူၼ်ႉမႃးၵေႃႈၽၢၼ်ႇၵႂႃႇ။ ၵမ်းၼႆႉ မၼ်းၵေႃႈသၺ်ႇၺႃႇယူႇဝႆႉတီႈၵဝ်ႇတီႈလဵဝ် လဵၵ်ႉလဵၵ်ႉဢွၼ်ႇဢွၼ်ႇ။ ပေႃးႁဝ်းတူၺ်းၵႂႃႇ မၼ်းၵေႃႈၶမ်ဝႆႉတီႈၽႃႇတိၼ်ႁႃႉ ၵေႃႈၶမ်ဝႆႉတီႈတၢင်းလင်ၵူၼ်ႇႁႃႉ ၸိူင်ႉၼႆ မၼ်းၵႆႉမီးၼႃႇ။ ပေႃးႁဝ်းၼင်ႈႁိုင်ၵႂႃႇႁိုင်မႃးၼႆႉ ပိူၼ်ႈႁွင်ႉဝႃႈ သၺ်ႇၺႃႇ ၼၵ်ႉၶၼ်ႇထႃႇတုၵ်ႉၶ ဝႃႈၼၼ်။ မၼ်းၵေႃႈသမ်ႉတေလႆႈႁတ်းၸုၼ်ႉတူဝ်ၼၼ်ႉထႅင်ႈ၊ တေလႆႈမီးလၢႆးၸုၼ်ႉမၼ်းထႅင်ႈၵမ်းၵွၼ်ႇ။ ပေႃးသိုပ်ႇတေႃႇၵႂႃႇ ႁဝ်းၵွႆႈႁေႃးၼႄ။ ၵေႃႈၼႆ ထူၼ်ႈႁႃႈ ပေႃးဝႃႈမၼ်းၸုၼ်ႉသၼ်ႇၺႃႇတူဝ်ၼၼ်ႉလႆႈယဝ်ႉၼႆၵေႃႈ တူၵ်းပဵၼ်ရႁၢၼ်းတႃႇၵႂႃႇ ၶိုၼ်ႈၵမ်းလဵဝ် သၢမ်မၵ်ႉသၢမ်ၽူဝ်ႇ။ ၵေႃႈၼႆ ၸဝ်ႈဢသၸ်ႉၸီႇၼၼ်ႉၼႆႉ မၼ်းၵေႃႈသမ်ႉၸုၼ်ႉသင်ႇၶႃႇရ။ သင်ႇၶႃႇရမၼ်းမီးသွင်ဢၼ်ၼၼ်ႉၼႃႇ ဝူၼ်ႉၵႂႃႇဝူၼ်ႉမႃး မီးမိူဝ်ႈယဝ်ႉ မိူဝ်ႈသုတ်း မိူဝ်ႈသဵင်ႈ မၼ်းၵေႃႈၵိုတ်းလွင်ႈတၢင်းဝူၼ်ႉဢၼ်ပႅတ်ႈ။ ယႃႇပေဝူၼ်ႉသင်ဢႃႈ။ ၼႂ်းရုပ်ႈထၢတ်ႈၼၢမ်ႇထၢတ်ႈ တီႈမၼ်းႁဵတ်းၵၢၼ်ယူႇၼၼ်ႉ သိုပ်ႇပဵၼ်သိုပ်ႇလူႉ လႅၵ်ႈလၢႆႈၶၢႆႉဢဝ် တူၺ်းတေႃႇထိုင်မၼ်းပေႃးသုတ်းၵႂႃႇ တေႃႇထိုင်ဢၼ်ၵိူတ်ႇၵိူတ်ႇလပ်းလပ်း ပဵၼ်ပဵၼ်လူႉလူႉၼႆႉ မၼ်းမီးပႅတ်ႈ မၼ်းၵိုတ်းပႅတ်ႈဢႃႈ။ ဢၼိၸ်ႉၸၼႆႉ မၼ်းယဵၼ်းပဵၼ်ၼိၸ်ႉၸပႅတ်ႈ၊ တုၵ်ႉၶၼႆႉ မၼ်းယဵၼ်းပဵၼ်သုၶပႅတ်ႈ၊ ဢၼတ်ႉတၼႆႉ မၼ်းသဵင်ႈယဵၼ်းပဵၼ်ဢမတပႅတ်ႈဢႃႈ။ ပေႃးပဵၼ်ၼၼ်ၼႆၵေႃႈ ၸဝ်ႈဢသၸ်ႉၸီႇၼၼ်ႉၵေႃႈ တူၵ်းပဵၼ်ရႁၢၼ်းတႃႇၵႂႃႇၵမ်းလဵဝ်။ ၵူၺ်းၵႃႈ ႁဝ်းၵေႃႈတေဝႃႈ လၢႆးလဢဵတ်ႇမၼ်းၵႂႃႇသိုပ်ႇ ၶိုၼ်းလႂ်ၶိုၼ်းၼၼ်ႉၵေႃႈ ပိူဝ်ႈၶိုၼ်း ၼႂ်းၶမ်ႈၶိုၼ်းဝၼ်းထူၼ်ႈ 7 ၼႆႉ ၼႆႉၵေႃႈပဵၼ်ၶမ်ႈၶိုၼ်း တီႈဢၼ်ႁဝ်းလႆႈမႃးႁေႃး ဢၼတ်ႉတလၵ်ႉၶၼသုတ်ႈ ၼႂ်းတွၼ်ႈၵၢၼ် ဝိၺ်ႇၺႃႇၼၶၼ်ႇထႃႇဢၼတ်ႉတႃႇ။ ပေႃးထိုင်မႃးၶမ်ႈၶိုၼ်းဝၼ်းထူၼ်ႈ 8 ၼၼ်ႉၼႆႉၵေႃႈ ႁဝ်းၵေႃႈတေႁေႃး ဝေႇတၼႃႇၼၶၼ်ႇထႃႇဢၼတ်ႉတႃႇ။ ပေႃးထိုင်ၶိုၼ်းထူၼ်ႈ 9 မႃးၼႆႉၵေႃႈ ႁဝ်းၵေႃႈတေႁေႃး သၺ်ႇၺႃႇၼၶၼ်ႇထႃႇဢၼတ်ႉတႃႇ။ ပေႃးထိုင်ၶိုၼ်းၵမ်းလိုၼ်းသုတ်းမႃး ၶိုၼ်းထူၼ်ႈ 10 ၼၼ်ႉၼႆႉၵေႃႈ ႁဝ်းၵေႃႈတေႁေႃး သင်ႇၶႃႇရၼၶၼ်ႇထႃႇဢၼတ်ႉတႃႇ။ ထိုင်ပေႃးယဝ်ႉၵႂႃႇၼႂ်း ဢၼတ်ႉတလၵ်ႉၶၼသုတ်ႈ ၼႂ်းႁႃႈၶိုၼ်းၼႆႉ ပေႃးဢမ်ႇၸႂ်ႈၼႆၵေႃႈ ႁဝ်းၵုမ်ႇၵႃႈ ၽင်တြႃးဢၼ်ၵဝ်ႇဢၼ်လဵဝ်ၼႆႉၵေႃႈ ၵူဝ်ဢိမ်ႇမၼ်းၼႃႇၼေႃႈ။ ယူႇလၢႆၵေႃႈ ၶတ်းၸႂ် ၼင်ႇႁိုဝ်လႄႈ မၼ်းတေဢမ်ႇသမ်ႉၵၼ် မၼ်းတေဢမ်ႇလေႃးလႄးသုၼ်သၢၼ်ၵၼ် မၼ်းတေဢမ်ႇပဵၼ်ဢၼ်ၵဝ်ႇဢၼ်လဵဝ်ၼၼ်ႉၼႆၵေႃႈ ဢဝ်မႃးႁေႃး မႃးပျေႃႇပၼ်ၼၼ်ႉၼႃႇ။ ဢၼ်ႁဝ်းၼင်ႈၼႆႉ မၼ်းယၢပ်ႇလူး ပေႃးတေဝႃႈတႄႉၼႆႉ လူဝ်ႇၶတ်းၸႂ် ၸုၼ်ႉတူဝ်ၸုၼ်ႉၸႂ်လႆႈၵၼ်ၼႃႇ။ မၼ်းမီးလၢႆၸိူဝ်ႉလၢႆလွင်ႈၼႃႇ။ ႁဝ်းလူဝ်ႇပေႉတူဝ်ပေႉၸႂ်ၵၼ်ၼႃႇ၊ ႁဝ်းလူဝ်ႇၶတ်းတူဝ်ၶတ်းၸႂ်ၵၼ်ၼႃႇ။ တီႈတႄႉမၼ်း ၵူၼ်းၼင်ႈတြႃးၼႆႉ မၼ်းယၢပ်ႇသေဢိတ်းဢႃႈ၊ ၵူၼ်းႁေႃးမၼ်းၼႆႉ ယၢပ်ႇၼႆႉ။ တေႁႃတြႃးသင်ၼေႃႈ မိူဝ်ႈၼႆႉ တေဢဝ်တြႃးသင်မႃးႁေႃး ၼင်ႇႁိုဝ်မၼ်းတေဢမ်ႇသမ်ႉဢၼ်ၵဝ်ႇဢၼ်လဵဝ်၊ ၼင်ႇႁိုဝ်လႄႈ ပေႃးထွမ်ႇယဝ်ႉၼႆၵေႃႈ ႁိုဝ်ပေႃးမီးၸႂ်သတ်ႉထႃႇ၊ ထွမ်ႇယဝ်ႉၼႆၵေႃႈ ႁိုဝ်ပေႃးမီးႁႅင်းၸႂ် ႁိုဝ်ပေႃးမီးလွင်ႈတၢင်းၶတ်းၸႂ်လႄႈ သိုပ်ႇၵႂႃႇဝႆးဝႆးၼၼ်ႉ။ ၵူၼ်းႁေႃးမၼ်းၼႆႉ သမ်ႉယၢပ်ႇလိူဝ်သေၵူၼ်းၼင်ႈမၼ်းၼႃႇ။ ၵူၼ်းၼင်ႈမၼ်းတႄႉ မၼ်းယၢပ်ႇသင်ဢႃႈ၊ မၼ်းလူဝ်ႇထွမ်ႇၸွမ်းၼႆၵေႃႈ ႁဝ်းၵေႃႈႁဵတ်းၸွမ်းၵၼ်ၼႃႇ။ ပိူၼ်ႈဝႃႈ ယႃႇပေၼိုင်ၵေႃႈ ႁဝ်းယႃႇပေၼိုင်ၵၼ်ၵႄႈ၊ မၼ်းယၢပ်ႇႁင်းၼႃႇ။ ယႃႇပေၶၢႆႉၼႆၵေႃႈ ယႃႇပေၶၢႆႉဢႃႈ၊ မၼ်းၸႂ်ႈၶႃႁဝ်းၼႆၵေႃႈ ႁဝ်းၵေႃႈလူဝ်ႇထွမ်ႇမၼ်းၵေႃႈ မၼ်းၸႂ်ႈၶႃႁဝ်းၵေႃႈ ႁဝ်းယႃႇပေၵၼ်ၼိုင်မၼ်း။ ပိူၼ်ႈဝႃႈ ယႃႇပေၽိုၼ်ႉၵေႃႈ ယႃႇပေၽိုၼ်ႉ၊ ပိူၼ်ႈဝႃႈ ယႃႇပေၼိုင်ၵေႃႈ ယႃႇပေၼိုင်၊ ပိူၼ်ႈဝႃႈ ယႃႇပေၶၢႆႉၵေႃႈ ယႃႇပေၶၢႆႉ၊ ပိူၼ်ႈဝႃႈ ယႃႇပေပိုတ်ႇတႃမိုၼ်းတႃလႄးၼႆၵေႃႈ ယႃႇပေပိုတ်ႇၼၼ်ႉၼႃႇ။ မၼ်းယၢပ်ႇသင်ၼေႃႈ ငၢႆႈငၢႆႈၵၼ်ၼႃႇ။ သီႇတီႈမၼ်းၸႂ်ႈတူဝ်ၶွင်ႁဝ်းယဝ်ႉၵေႃႈ ႁဝ်းၵေႃႈလူဝ်ႇတွင်းဢၼ်ၼႆႉၵႄႈဝႃႈ မၼ်းၸႂ်ႈတူဝ်ၵဝ်လူး၊ မၼ်းၸဵပ်း မၼ်းသႅပ်ႇ မၼ်းၵႅၼ်ႇမႆႈ မၼ်းၵႅၼ်ႇ မၼ်းၶိုၵ်ႉ မၼ်းၸႂ်ႈတူဝ်ၵဝ် မၼ်းပဵၼ်ဢၼတ်ႉတၼေႃႈ။ ၵႃႈၼႆႉၵၼ်ၼႃႇ မၼ်းၸႂ်ႈယၢပ်ႇသင်လူး။ ၵႃႈၼႆႉ ပေႃးမႃးထိုင်ၸႂ်တႄႉတႄႉၼႆၵေႃႈ ၸႂ်ၼႆႉ မၼ်းပိဝ်ၼႃႇ မၼ်းၼင်ႈတြႃးၼႆႉ ပေႃးဢမ်ႇၼိမ်သေၼႆႉ ၵေႃႈသီႇတီႈၸႂ်ပိဝ်ၼၼ်ႉၵေႃႈ ပဵၼ်တြႃးၼႃႇ တီႈဝႃႈၸိုဝ်ႈ မၼ်းၸႂ်ႈဝႃႈ ဢၼ်ၸဵပ်းၼၼ်ႉၵေႃႈ လူဝ်ႇပဵၼ်တြႃး၊ ၸႂ်တီႈမၼ်းပိဝ် ဝူၼ်ႉၵႂႃႇၵႃႈဝႃႈၵႃႈပဵၼ်ၼၼ်ႉၵေႃႈ မၼ်းၵေႃႈပဵၼ်တြႃးၼၼ်ႉၼႃႇ ပဵၼ်ထမ်းၼႃႇ။ ၵူၺ်းၵႃႈ ႁဝ်းလူဝ်ႇႁူႉႁၼ်တၼ်းၸွမ်းမၼ်းၵႄႈၼႃႇ။ မိူဝ်ႈလဵဝ်ၼႆႉ မၼ်းၸဵၼ်းၸႃးလွင်ႈသင် ဢၼ်ၼႆႉ ႁဝ်းၵေႃႈသွၼ်ၵၼ်ၵူႈဝၼ်း။ ဢၼ်မၼ်းၵႂႃႇၸဵၼ်းၸႃးလွင်ႈတၢင်းလင်ၼၼ်ႉၼႆႉၵေႃႈ မိူၼ်ၵူၼ်းတၢႆၵၼ်ၼႃႇ။ တီႈၵႂႃႇၸဵၼ်းၸႃးဢီႈသင်လႃႇ ၵူၼ်းတၢႆၼႆႉ ၶႂ်ႈလႆႈယူႇၼႃႇ ၶႂ်ႈဢဝ်မႃးယူႇၼႃႇ။ ႁဝ်းႁၵ်ႉၵႃႈႁိုဝ်ၵေႃႈ ႁဝ်းဝႆႉယူႇ 3 ဝၼ်းၼေႃႈ။ ႁဝ်းပေႃးလူဝ်ႇၵႂႃႇပႅတ်ႈဢဝ်ၼႃႇ ယူႇႁိုင်ၵေႃႈဢမ်ႇလႆႈယူႇၼၼ်ႉ။ ႁၵ်ႉၵႃႈႁိုဝ် ၼမ်ႉႁူၼမ်ႉတႃ ပေႃးဢွၵ်ႇလိူတ်ႈသေတႃႉၼႆၵေႃႈ ပေႃးႁၵ်ႉတၢၼ်ႇၼၼ်ႉတၢၼ်ႇလဵဝ်ၵေႃႈ ယႃႇပေဢဝ်ၵႂႃႇပႅတ်ႈ ဢဝ်ၽင်ဝႆႉတီႈႁိူၼ်းၼႆလႄႈ ၼႆႉ ႁႂ်ႈၽွမ်ႉၼင်ႇၵဝ်ႇ။ သမ်ႉၵူဝ်ၽဵတ်ႇမၼ်းၼင်ႇၵဝ်ႇ ၵူဝ်ၽီၼင်ႇၵဝ်ႇ။ ႁဝ်းဝႃႈ မၼ်းတေၵႂႃႇၵူဝ်သင်ၼႃႇ မၼ်းတေၵႂႃႇယၢပ်ႇသင်ၼႃႇ ႁဝ်းဝႃႈတႄႉတႄႉၵေႃႈ ၸွင်ႇဝႃႈ ႁဝ်းလူဝ်ႇႁတ်းၸုၼ်ႉတူဝ်ၵၼ်ၼႃႇ ႁဝ်းလူဝ်ႇႁတ်းၸုၼ်ႉၸႂ်ၵၼ်ၼႃႇ။ ပေႃးဝႃႈ ၸႂ်မၼ်းပေႃႇၵိူတ်ႇၶိုၼ်ႈပဵၼ်မႃးၼႆၵေႃႈ မၼ်းၸဵပ်းဢူၵ်းၸဵပ်းၸႂ် မၼ်းပဵၼ်သိုဝ်ႈမႃးၵေႃႈယဝ်ႉ ၸႂ်တီႈမၼ်းၵိူတ်ႇၶိုၼ်ႈ မၼ်းၵေႃႈဝူၼ်ႉတၢင်းလင်ၼႆၵေႃႈ မိူၼ်ဝႃႈမႃးမိူဝ်ႈၸဝ်ႉၼၼ်ႉၼႃႇ။ မၼ်းမဵဝ်းၶွင်တၢႆၵၼ်ၼႃႇ တေဢဝ်မႃးဝူၼ်ႉႁဵတ်းသင်။ မၼ်းမဵဝ်းပဵၼ်ၶီႈပဵၼ်ယဵဝ်ႈၵၼ်လူး ႁဝ်းၶီႈယဵဝ်ႈ တူၵ်းသႂ်ႇထင်ၶီႈယဵဝ်ႈ ႁဝ်းတေပွၵ်ႈၵဵပ်းၵိၼ်ၶိုၼ်းၵေႃႈဢမ်ႇၸႂ်ႈ။ ပေႃးၵုမ်ႇၵႃႈဝူၼ်ႉတၢင်းလင်ၼႆ ဢေႃႈ ပိူၼ်ႈဝႃႈ မၼ်းမိူၼ်ၵူၼ်းတၢႆဝႃႈ ပေႃးၸိူင်ႉၼၼ်ၵေႃႈ ၵဝ်ဢမ်ႇဝူၼ်ႉဢႃႈ ၵဝ်ဢမ်ႇပႆၶႂ်ႈတၢႆတိူဝ်ႉ။ ပိူၼ်ႈဝႃႈပဵၼ်ၶီႈပဵၼ်ယဵဝ်ႈဢႃႈ မဵဝ်းႁဝ်းၶီႈယဵဝ်ႈ ႁဝ်းယင်းဢမ်ႇႁတ်းတူၺ်းဢဝ်ဢႃႈ ပေႃးလီႁႅင်ႈလီဝိူဝ်ႈဢဝ်ဢႃႈ ႁဝ်းပေႃးလူဝ်ႇထွင်ႇပႅတ်ႈဝႆးဝႆးဢဝ်ဢႃႈ။ သမ်ႉဝႃႈ ပေႃးႁဝ်းဝူၼ်ႉတၢင်းလင် မိူၼ်ႁဝ်းဢဝ်ၶီႈဢဝ်ယဵဝ်ႈမႃးၵဵပ်းၵိၼ်ၶိုၼ်း ဢမ်ႇလီဝူၼ်ႉ ပေႃးၸိူင်ႉၼႆတႄႉ မၼ်းလူဝ်ႇဢဝ်ဢၼ်ၼႆႉ ၶဝ်ႈဢူၵ်းၶဝ်ႈၸႂ်ၽွင်ႈဢႃႈ။ တၢင်းၼႃႈတီႈဢၼ်ယင်းပႆႇထိုင်တိူဝ်ႉၼၼ်ႉၵေႃႈ မိူၼ်ၵူၼ်းၼွၼ်းလပ်းဝႃႈ။ တႄႉ ၵူၼ်းၼွၼ်းလပ်းၼႆႉ ပေႃးၼွၼ်းလပ်း ပေႃးၽၼ်လီၼႆ ၶႂ်ႈမိူင်းလႅင်းဝႆးဝႆး မိူင်းလႅင်းၼႆႉ မိူဝ်ႈလႂ်တေမိူင်းလႅင်းၵေႃႈဢမ်ႇႁူႉ။ ၵမ်းပေႃးလပ်းတႃၵႂႃႇ သမ်ႉၽၼ်လီထႅင်ႈ။ မုင်ႈမွင်းႁႂ်ႈမိူင်းလႅင်းဝႆးဝႆးဝႃႈ။ ၵေႃႈၼႆ ပေႃးဝႃႈၼွၼ်းလပ်းၾၼ်လီၼၼ်ႉၼႆႉ ၵူဝ်မိူင်းလႅင်းဢႃႈ ၵမ်းၼႆႉ မိူင်းပေႃးလႅင်းဢႃႈၼႆႉ ပိူၼ်ႈပေႃးတွႆႇႁိင်ႇဢဝ်လူးၼႆႉ တိုၵ်ႉၼွၼ်းၾၼ်လီယူႇ။ ဢၵျၢင်ႉမၼ်းပဵၼ်ၸိူင်ႉၼၼ်ၼႃႇ။ ထိုင်ၼႆႉ မိုၼ်းတႃမႃးတႄႉၼႆႉ မၼ်းမီးသင်တႄႉၼႃႇ မၼ်းဢပလႃႇၼၼ်ႉၼႃႇ ပိူၼ်ႈႁွင်ႉ မီးသင်တႄႉ ဢပလႃႇ။ ဢၼ်ႁဝ်းၵၢဝ်ႇၸဵၼ်းၸႃး လွင်ႈတၢင်းၼႃႈၼႆႉ မၼ်းပဵၼ်ၸိူင်ႉၼၼ်ၵူၺ်းၼေႃႈ။ ၵေႃႈၼႆ ဢၼ်ႁဝ်းႁၼ်ယူႇ ႁဝ်းသမ်ႉဝူၼ်ႉ မၼ်းၵေႃႈမိူၼ်ၵူၼ်းတႃမွတ်ႇၵူၺ်းၼႃႇ။ တီႈတႄႉ ႁဝ်းႁႃမၼ်းၼႃႇ မၼ်းၵေႃႈသမ်ႉမႃးၸူးႁဝ်းၼႃႇ ႁဝ်းသမ်ႉဝူၼ်ႉမၼ်းၼၼ်ႉၼႃႇ။ မိူၼ်ၸႂ်ၵေႃႈလီ မိူၼ်တူဝ်ၵေႃႈလီၼၼ်ႉ မၼ်းႁႂ်ႈႁဝ်းမႃးတူၺ်းဢဝ်လူး။ မၼ်းၸဵပ်းမႃးတီႈတူဝ်ၵေႃႈလီ ၸဵပ်းမႃးတီႈၸႂ်ၵေႃႈလီ မၼ်းၸဵပ်းၵႂႃႇတင်းသဵင်ႈၵေႃႈလီ။ ႁဝ်းလူဝ်ႇမေႃဝူၼ်ႉဝႃႈ ဢေႃႈ တူဝ်ၼႆႉၵေႃႈ ဢမ်ႇၸႂ်ႈၶွင်ၵဝ်လူး ပေႃးမႃးတီႈတူဝ်၊ ၸႂ်ၼႆႉၵေႃႈ ဢမ်ႇၸႂ်ႈၸႂ်ၵဝ်လူး၊ ၸဵပ်းၼႆႉၵေႃႈ မၼ်းဢမ်ႇၸႂ်ႈၶွင်ၵဝ်လူးၼႆ ပဵၼ်ဢၼတ်ႉတ။ မၼ်းလူဝ်ႇဝူၼ်ႉၸိူင်ႉၼၼ်ၵႃႈ ပေႃးမၼ်းမႃး မၼ်းမႃး ႁူဝ်သမ်ႉဝူၼ်ႉ မၢင်ပွၵ်ႈဝူၼ်ႉၵႂႃႇ ဢမ်ႇမီးလွင်ႈမီးတႃသင် ဝူၼ်ႉမီးမိူဝ်ႈယဝ်ႉ မိူဝ်ႈသုတ်း မိူဝ်ႈသဵင်ႈယဝ်ႉ ၵမ်းဝူၼ်ႉတၢင်းလင်တၢင်းၼႃႈ လေႃးလေးသုၼ်သၢၼ်ၵၼ်ၵႂႃႇ ပေႃးၸွတ်ႇပေႃးၸႂ်ႈမူတ်းဢႃႈ။ ဢၼ်ၼႆႉၵေႃႈ မိူၼ်ၵူၼ်းတႃမွတ်ႇမိူၼ်ၵၼ်ၼႃႇ မိူၼ်ၵူၼ်းတႃမွတ်ႇ ဢမ်ႇမီးဢထိပ်ႉပႄႇသင်ဢႃႈ။ တီႈဢၼ်တူဝ်ၸဝ်ႈၵဝ်ႇဝူၼ်ႉၼႆႉ မၼ်းမီးပရယူတ်ႇၸၼႃႇသင် ၵေႃႈႁႂ်ႈၶဝ်ႈဢူၵ်းၶဝ်ႈၸႂ်ၸိူင်ႉၼႆၽွင်ႈၼႃႇ။ ၸင်ႇတေဝႃႈ ၸႂ်ၼႆႉ မၼ်းဢမ်ႇၸႂ်ႈၶွင်ႁဝ်းလူး၊ ဢၼ်မၼ်းပဵၼ်ၸိူင်ႉၼႆၼႆႉ မၼ်းပဵၼ်ဢၼတ်ႉတလူးၼႆႉ လူဝ်ႇပွင်ႇၸႅင်ႈလႅင်းၸႂ်ၸိူင်ႉၼႆၽွင်ႈ။ ဢမ်ႇၸႂ်ႈဝႃႈ ႁဝ်းမႃးၼင်ႈဢဝ် ၸႂ်မၼ်းပိဝ်ဢႃႈ တြႃးၵေႃႈ ၸႂ်မၼ်းဢမ်ႇလႆႈပွင်ႇလႆႈ ၸႂ်ၵေႃႈ မၼ်းပဵၼ်တြႃး။ ၵေႃႈၼႆ သၢမ်မႃးၼႆႉ ပေႃးမႃးၼင်ႈယဝ်ႉ မၼ်းၸဵပ်းၼိူဝ်ႉၸဵပ်းတူဝ် ၸဵပ်းၵႂႃႇၵမ်းလဵဝ် ပေႃးမႃးၼင်ႈၵေႃႈ ပေႃးမႃးၸၢၼ်ႈၼင်ႈၵေႃႈ ပေႃးၸဵပ်း။ မၢင်ပွၵ်ႈမႃးၼင်ႈယဝ်ႉ ထွမ်ႇတြႃး ဢမ်ႇပႆႇၸဵပ်းတိူဝ်ႉ၊ ပေႃးတြႃးၶိုတ်းၵႂႃႇၵေႃႈ ၸဵပ်းဢႃႈ။ မၢင်ပွၵ်ႈၵေႃႈ မၼ်းသတၢတ်ႉတင်ႈတႄႇမိူဝ်ႈတြႃးဢွၵ်ႇမႃးၵေႃႈ မၼ်းတိုၼ်းၸဵပ်းတေႃႇထိုင်ပေႃးယဝ်ႉၵေႃႈမီး။ ၵွပ်ႈပိူဝ်ႈသင်ၼႆ မၼ်းပဵၼ်ၸိူင်ႉၼၼ်၊ ၵွပ်ႈပိူဝ်ႈၸဵပ်းၼႆႉၵေႃႈ မၼ်းဢမ်ႇၸႂ်ႈၶွင်ႁဝ်းဢႃႈ။ ပေႃးဝႃႈမၼ်းပဵၼ်ၶွင်ႁဝ်းၼႆ ႁဝ်းလူဝ်ႇသင်ႇမၼ်းလႆႈလူး၊ ယႃႇပေၸဵပ်းလႄႈ ႁႂ်ႈမၼ်းႁၢႆၵမ်းလဵဝ်။ ပေႃးတေဝႃႈၸဵပ်းၼႆ မၼ်းသမ်ႉမီးၸဵပ်းဢၼ်လဵဝ်ၵူၺ်းၼႃႇ မၼ်းဢမ်ႇၸႂ်ႈ။ ပေႃးတူၺ်းၵႂႃႇလီလီၼႆႉ ၵမ်းၸဵပ်းဢေႃႈ သႅပ်ႇဢေႃႈ မႆႈဢေႃႈ ၵႅၼ်ႇဢေႃႈ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇ မႆႈၵတ်း ဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိုမ်းယွတ်ႇ ၵိူတ်ႇၵိူတ်ႇလပ်းလပ်းယူႇ ၼၼ်ႉၼႃႇ။ မၼ်းသိုပ်ႇပဵၼ်သိုပ်ႇလူႉတိၵ်းတိၵ်းဢႃႈ။ ပေႃးတူၺ်းလီလီ မၼ်းဢမ်ႇၸႂ်ႈမီးၸဵပ်းဢၼ်လဵဝ်၊ ဢမ်ႇၸႂ်ႈဝႃႈမၼ်းတေမီးပဵၼ်ၶိုပ်ႈပဵၼ်သွၵ်ႇ ပဵၼ်ဝႃးပဵၼ်လၵ်း ဢမ်ႇၸႂ်ႈ။ ၸင်ႇဝႃႈ ပေႃးမၼ်းၸဵပ်းမႃးၼႆၵေႃႈ ၸဵပ်းၼႆၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ။ ၸဵပ်းၼႆႉ တုၵ်ႉၶ၊ တုၵ်ႉၶၼႆၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ၊ ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ်။ ႁဝ်းၵေႃႈလူဝ်ႇမေႃၶႃႈၼႆႉ မၼ်းဢမ်ႇၸႂ်ႈယၢပ်ႇသင် ပေႃးဝႃႈတႄႉတႄႉ။ ဢၼ်ႁဝ်းၼင်ႈတြႃးၼႆႉ ႁဝ်းလူဝ်ႇၸုၼ်ႉတူဝ် ၸုၼ်ႉၸႂ် ၸုၼ်ႉၸဵပ်း သၢမ်မဵဝ်းၼႆႉၵူၺ်းၼႃႇ။ ပေႃးၵႂႃႇဝူၼ်ႉၸဵၼ်းၸႃးလွင်ႈပိူၼ်ႈၵေႃႈ ၸုၼ်ႉပိူၼ်ႈၼႆႉ။ ဝေႇလႃႇပေႃးဝႃႈမၼ်းၸဵပ်းမႃးယဝ်ႉၼႆ ပိူၼ်ႈၼႆႉမၼ်းႁၢႆၵႂႃႇ မၼ်းမႃးႁၼ်ၵဝ်ဝႆႉ ပိူၼ်ႈၼႆႉမၼ်းဢမ်ႇႁၼ်လႆႈ။ ၵွပ်ႈပိူဝ်ႈမၼ်းမႃးၸဵပ်းယူႇတီႈၶႃတီႈမိုဝ်းၼႆႉ ၸႂ်ၼႆႉမၼ်းတိုၼ်ႇမႃးတီႈၸဵပ်းၼႆႉၵမ်းလဵဝ် လိုမ်းမူတ်းဢႃႈ။ ႁဝ်းမီးလုၵ်ႈလၢႆၵေႃႉ ႁဝ်းမီးႁိူၼ်းလၢႆလင် ႁဝ်းမီးငိုၼ်းၵႃႈႁိုဝ် လိုမ်းမူတ်းဢႃႈ။ ဢၼ်မၼ်းလိုမ်းလႆႈၼႆႉ ၸဵပ်းတီႈမၼ်းၵိူတ်ႇၶိုၼ်ႈမိူဝ်ႈလဵဝ် လိုမ်း။ ၼၼ်ႉၼႃႇ ပဵၼ်လၢႆးတႃႇတေႁဵတ်းႁႂ်ႈၸႂ်ႁဝ်းဢမ်ႇပိဝ်ၼၼ်ႉ။ မၼ်းၵေႃႈမီးၵႃႈၼႆႉၵူၺ်းၼႃႇ မၼ်းဢမ်ႇၸႂ်ႈဝႃႈယၢပ်ႇသင်လူး ႁဵတ်းတြႃးၼႆႉ ငၢႆႈပေႃးတေတၢႆဢႃႈ ပေႃးတေဝႃႈတႄႉမၼ်းတႄႉ။ ပေႃးႁဝ်းႁဵတ်းတႄႉတႄႉၵေႃႈငၢႆႈဢႃႈ ပေႃးဢမ်ႇႁဵတ်းတႄႉတႄႉၵေႃႈယၢပ်ႇမၼ်းၼႃႇ။ ပေႃးဝႃႈႁၢင်ႈၵႂႃႇႁၢင်ႈမႃးၵေႃႈ မၼ်းၵေႃႈႁၢင်ႈတီႈတီႈၼၼ်ႈၼႃႇ တြႃး။ မၼ်းဢမ်ႇၸႂ်ႈၵဵဝ်ႇၵပ်းတီႈတၢင်းလူး မၼ်းၵဵဝ်ႇၵပ်းဝႃႈႁဝ်းလူဝ်ႇမေႃဝႆႉဝၢင်းၸႂ်ၵၼ်ၼႃႇ မၼ်းၵဵဝ်ႇတီႈတူဝ်တီႈၸႂ်ႁဝ်းၵူၺ်းလူး။ ၸွင်ႇဝႃႈႁဝ်းလူဝ်ႇမႃးၶၢတ်ႇမၼ်းၼႃႇ ယႃႇပေၸွမ်းၸႂ်မၼ်းၼႃႇ။ ႁဝ်းၸွမ်းၸႂ်မၼ်းမႃးႁိုင်ၼႃႇလူးၼႆ မၼ်းၶႂ်ႈႁဵတ်းၸိူင်ႉႁိုဝ်ပဵၼ်ၸိူင်ႉႁိုဝ် ၶႂ်ႈၼုင်ႈၸိူင်ႉႁိုဝ် ၶႂ်ႈၵိၼ်ၸိူင်ႉႁိုဝ်ၵေႃႈ ပၼ်မၼ်းႁဵတ်းယူႇ။ ၵူၺ်းၵႃႈ ပၼ်ႁဵတ်းၸိူင်ႉႁိုဝ်ၼႆ တၢင်းထဝ်ႈၵေႃႈဢမ်ႇႁၢႆ ထဝ်ႈမႃးၵူႈမိူဝ်ႈၵူႈဝၼ်း၊ တၢင်းပဵၼ်ၼၼ်ႉၵေႃႈဢမ်ႇႁၢႆ ပဵၼ်မႃးၵူႈမိူဝ်ႈၵူႈဝၼ်း၊ တၢင်းတၢႆၵေႃႈဢမ်ႇလွတ်ႈ ၸမ်မႃးလွႆးလွႆး။ မၼ်းဢမ်ႇမီးပရယူတ်ႇၸၼႃႇသင်ၼႃႇ ပေႃးတေဝႃႈတႄႉတႄႉ။ ပေႃးၸိူင်ႉၼၼ်ၼႆ ႁဝ်းမႃးႁဵတ်းၵၢၼ်တြႃးၼၼ်ႉ ႁဝ်းမႃးၶတ်းတူဝ်ၶတ်းၸႂ် ဢမ်ႇၸႂ်ႈၸွမ်းတူဝ်ၸွမ်းၸႂ် ဢမ်ႇၸႂ်ႈ။ ပေႃးပဵၼ်ၸိူင်ႉၼႆ ပေႃးႁဝ်းၶတ်းပေႉမၼ်းလႆႈယဝ်ႉၼႆၵေႃႈ ၶႅမ်ႉဢေႃႈ။ မၵ်ႉတြႃး ၽူဝ်ႇတြႃးၼႆႉၵေႃႈ ၵိူတ်ႇၶိုၼ်ႈၵမ်းလဵဝ်ဢႃႈ။ သိုဝ်ႈၼႃႈတၼ်းတႃၵမ်းလဵဝ် ဢမ်ႇလူဝ်ႇပႂ်ႉလႆႈတၢႆၵႂႃႇ ၵွႆးၵႂႃႇထူပ်း၊ ဢမ်ႇလူဝ်ႇပႂ်ႉၽြႃးသူတီႈၼႃႈ ပႂ်ႉထူပ်း ဢမ်ႇၸႂ်ႈ။ ၵွပ်ႈပိူဝ်ႈသင်ၼႆ ၽြႃးသူလႆႈပႃးလႆႈၵေႃႈယဝ်ႉဢႃႈ၊ ဝႃႇတမၼ်းၸဝ်ႈၼႆႉ တိုၼ်းပဵၼ်ဢၼတ်ႉတသဵင်ႈသဵင်ႈ။ ၽြႃးၸဝ်ႈတင်းမူတ်းတင်းသဵင်ႈၼႆႉ ဢၼတ်ႉတဝႃႇတမၼ်းမူတ်းဢႃႈ။ ၵွပ်ႈပိူဝ်ႈၼၼ် ၶၢဝ်းယၢမ်းဢၼ်ႁဝ်းလႆႈမႃးၵျၢင်ႉတိုဝ်းၵမ်ၼႆႉ မၼ်းပဵၼ်ၶၢဝ်းယၢမ်းဢၼ်သၢင်ႈထုၵ်ႇ ၶၢဝ်းယၢမ်းဢၼ်သုၼ်ႇမၢၼ်တႄႉတႄႉၼႆႉၵေႃႈ ႁဝ်းၵေႃႈယႃႇပေႁိုဝ်ႈ ၼႂ်းတိုဝ်ႉတၢင်းၶၢဝ်းယၢမ်းမၢၼ်ႁဝ်းၼႆႉ ပူၼ်ႉၵႂႃႇလွၵ်းလွၵ်းလၢႆလၢႆ လူဝ်ႇလႆႈၶတ်းၸႂ် တႄႉတႄႉၼႃၼႃ လူဝ်ႇမေႃသေလၢႆဝႃႈ ဢေႃႈ တြႃးၼႆႉၵေႃႈ ၸမ်မႃးလွႆးလွႆးဢဝ်ဢႃႈ။ သေလၢႆ တႃႇတေလႆႈမီးလႆႈသင်ထၢင်ႇ ဢမ်ႇၸႂ်ႈမုင်ႈမွင်းဝႃႈ ဢလူဝ်း မိူဝ်ႈလႂ်တေထိုင် မိူဝ်ႈၼႆႉ 7 ဝၼ်းယဝ်ႉဝႃႈ။ ထၢင်ႇ 3 ဝၼ်းၵေႃႈ လႆႈပွၵ်ႈႁိူၼ်းဢႃႈ။ တေၼွၼ်းပၼ်မၼ်းဢိမ်ႇဢိမ်ႇ တေဢႅဝ်ႇပၼ်မၼ်းလီလီ တေၵိၼ်ပၼ်မၼ်းၶႅမ်ႉၶႅမ်ႉၵွၼ်ႇ ယႃႇပေပဵၼ်ၸိူင်ႉၼၼ်ၼႃႇ။ တေလႆႈမေႃသေလၢႆဝႃႈ ဢေႃႈ ၵၢၼ်တြႃးၼႆႉ မိူဝ်ႈလဵဝ်ၼႆႉ ႁဝ်းၵေႃႈ ၵၢမ်ႇလီတႄႉ ႁဝ်းလႆႈမႃးႁဵတ်း မႃးၸၢင်ႈ မႃးတိုဝ်းၵမ် ပွၵ်ႈတီႈမႃးၼႆႉ ၸွင်ႇတေမိူၼ်ၸိူင်ႉၼႆၵေႃႈ ဢမ်ႇႁူႉ။ ႁႅင်းႁဝ်းၸင်ႇတေမီးႁႃႉ ႁဝ်းၸင်ႇတေလႆႈမႃးႁဵတ်းၵေႃႈ ဢမ်ႇႁူႉၼေႃႈ။ ပေႉသေလၢႆၼႃႇ ဝေႇလႃးၶၢဝ်းယၢမ်းၼႆႉ ပေႉဝႆးဝႃႈဝႆး ဝၼ်းၼိုင်ႈယဝ်ႉ ပူၼ်ႉဝၼ်းၼိုင်ႈ ပေႃးထိုင်ၶဝ်ႈမႃးယူႇ 10 ၶိုၼ်းယဝ်ႉ ထၢင်ႇ 3 ၶိုၼ်းၵေႃႈ တေလႆႈၽၢတ်ႇ တေလႆႈတႃးတႃးၵၼ်ယဝ်ႉ ၼႆၼႃႇ ႁဝ်းဝႃႈ။ ၵေႃႈႁႂ်ႈႁူႉၸၵ်းသေလၢႆ ၸိူင်ႉၼႆၽွင်ႈ မၼ်းၸင်ႇတေထိုင်ဢူၵ်းထိုင်ၸႂ် မၼ်းၸင်ႇတေထၢတ်ႈတြႃး မၼ်းၸင်ႇတေၶိုၼ်ႈဝႆးၼၼ်ႉၼႃႇ။ ပေႃးၵေႃႈလႆႈၶႂ်ႈၼင်ႈၵေႃႈ ၼင်ႈသိုပ်ႇၵႂႃႇ ႁိုင်ႁိုင်ၵေႃႈလႆႈ ဢမ်ႇပဵၼ်သင် ယႃႇပေဢၢႆ ယႃႇပေၵူဝ်။ ႁႂ်ႈၼင်ႈ 3 ၸူဝ်ႈမူင်း 4 ၸူဝ်ႈမူင်းၼႆၵေႃႈ ၼင်ႈၵႂႃႇ၊ 5 ၸူဝ်ႈမူင်းၼႆၵေႃႈ ၼင်ႈၵႂႃႇ။ မိူဝ်ႈၸဝ်ႈႁဝ်းတိုၵ်ႉႁဵတ်းၵၢၼ်တြႃးမႂ်ႇမႂ်ႇၼၼ်ႉ ၵေႃႈၼင်ႈၶိုၼ်ႈလီလီၵေႃႈ ၼင်ႈႁႂ်ႈၸဵပ်းပေႃးႁၢႆဢႃႈ။ 3 ၸူဝ်ႈမူင်း 4 ၸူဝ်ႈမူင်း 5 ၸူဝ်ႈမူင်းၼႆၵေႃႈ ၼင်ႈၵႂႃႇတိၵ်းတိၵ်း ပေႃးၸမ်တီႈသုတ်းမႃး။ ပေႃးသိုပ်ႇႁဵတ်းၵႂႃႇတၢင်းၼႃႈထၢင်ႇၼႆၵေႃႈ သမ်ႉ 8 ၸူဝ်ႈမူင်း 9 ၸူဝ်ႈမူင်း 10 ၸူဝ်ႈမူင်းၼႆၵေႃႈ ၼင်ႈ တေႃႇထိုင်ပေႃး 12 ၸူဝ်ႈမူင်းၵေႃႈ ၼင်ႈမႃး။ လူဝ်ႇႁဵတ်းတၢၼ်ႇၼၼ်ႉၵၼ်ၼေႃႈ။ ဢတ်ႉတၼႆႉ မၼ်းၼႃၼႃႇလူး၊ ပေႃးဢမ်ႇႁဵတ်းတၢၼ်ႇၼၼ်ႉၼႆႉ မၼ်းဢုမ်ႇႁပ်ႉတပ်ႉဝႆႉ ဢၼတ်ႉတမူတ်းၼႃႇ။ ၽႅၼ်ႇလိၼ်မိူင်းမၼ်း ႁဝ်းၼင်ႈယူႇမိူဝ်ႈလဵဝ်ၼႆႉ ၼႃၵႂႃႇ 240,000 ယူႇၸၼႃႇၼႆႉ မၼ်းႁႄႉႁပ်ႉတပ်ႉ ဢၼတ်ႉတဝႆႉသဵင်ႈသဵင်ႈ။ ပေႃးဢမ်ႇႁဵတ်းတၢၼ်ႇၼၼ်ႉတၢၼ်ႇလိူဝ်ၼႆၼႆႉ ဢတ်ႉတၼႆႉ မၼ်းလႅတ်းၼႃႇ၊ မၼ်းမေႃယွၵ်ႇမေႃလႅၼ်ႁဝ်းၼႃႇ။ ပေႃးႁဝ်းဢမ်ႇႁႃလၢႆးမၼ်းၼႆႉ မၼ်းဢွၵ်ႇမႃးငၢႆႈငၢႆႈ။ ပိူဝ်ႈဝႃႈ ပေႃးမၼ်းဢွၵ်ႇမႃးယဝ်ႉၼႆၵေႃႈ ႁဝ်းယႃႇပေၸွမ်းတူဝ်ၸွမ်းၸႂ်ၼၼ်ႉၼႃႇ။ ပေႃးမၼ်းႁၼ်ၸဵပ်းဝႆႉၵေႃႈ ၶႅၼ်းလႆႈတြႃးဝႆႉ။ ဢမ်ႇၸႂ်ႈဝႃႈ မႃးၼင်ႈၼႆႉ မၼ်းဢမ်ႇမီးၸဵပ်းၼႆ ဢၼ်ၼၼ်ႉ ၼၢၼ်းလႆႈတြႃး။ ပေႃးၼင်ႈၵမ်းလဵဝ် ၸဵပ်းၵမ်းလဵဝ် သႅပ်ႇၵမ်းလဵဝ်ဢႃႈ၊ ပေႃးႁဝ်းပေႉၸႂ် ႁတ်းၸုၼ်ႉတူဝ်ၵေႃႈ လႆႈတြႃးၵမ်းလဵဝ်ဢႃႈ။ ႁတ်းၸုၼ်ႉၸႂ်ၼႆၵေႃႈ လႆႈတြႃးၵမ်းလဵဝ်ဢႃႈ။ ႁတ်းၸုၼ်ႉၸဵပ်းၼႆၵေႃႈ လႆႈတြႃးၵမ်းလဵဝ်ဢႃႈ။ ၵွပ်ႈပိူဝ်ႈတူဝ်ၼၼ်ႉ ပေႃးမၼ်းၸဵပ်းမႃးၼႆ တိုၼ်း ဝိၺ်ႇၺၢၼ်ႇဝေႇတၼႃႇၼႆႉ မၼ်းမႃးၸူႉယူႇတီႈၼၼ်ႈၵမ်းလဵဝ်။ ၼႂ်းၵႃႇယ ၸိတ်ႉတ ဝေႇတၼႃႇ ထမ်ႇမႃႇ မၼ်းမႃးယူႇတီႈတူဝ်။ ပေႃးဢဝ်ၸႂ်ပဵၼ်လၵ်းၼႆၵေႃႈ ၼႂ်းၸိတ်ႉတ ဝေႇတၼႃႇ ၼႂ်းၵႃႇယ ထမ်ႇမႃႇ မၼ်းမႃးယူႇတီႈၸႂ်။ ၵေႃႈၼႆ ပေႃးၸဵပ်းပဵၼ်ပိူင်လၵ်းမၼ်းၼႆၵေႃႈ ၼႂ်းဝေႇတၼႃႇ ၵႃႇယ ၸိတ်ႉတ ထမ်ႇမႃႇၼႆႉ မႃးယူႇတီႈၼၼ်ႈ။ မၼ်းၵွႆၵမ်းလဵဝ်ၵၼ်။ ပေႃးပဵၼ်ဢဝ်ပိူင်ၶွင်ဢၼတ်ႉတ ဝိပသ်သၼႃႇၼႆႉ မၼ်းပဵၼ်ၸိူင်ႉၼၼ်။ မၼ်းမႃးတီႈလႂ်ၵေႃႈလီ ႁႂ်ႈႁဝ်းႁတ်းၸုၼ်ႉတူဝ်ၸုၼ်ႉၸႂ် လႆႈသိုပ်ႇၸၢင်ႈတိုဝ်းၵမ်တြႃးၵႂႃႇ။ ဢၼ်ၼႆႉၵေႃႈ ထမ်းမီးၼႆႉၵေႃႈ ႁႂ်ႈႁဝ်းပေႃးႁၼ်တုၵ်ႉၶ။ ထမ်းၸႂ်ၼႆႉၵေႃႈ ႁႂ်ႈႁဝ်းပေႃးႁူႉဝႃႈ တုၵ်ႉၶၼႆႉ ပဵၼ်ဢၼတ်ႉတ။ ထမ်းမီးႁၼ် ႁၼ်ၸဵပ်း၊ ထမ်းၸႂ်ႁူႉဝႃႈ ၸဵပ်းၼႆႉ ပဵၼ်ဢၼတ်ႉတ။ ထမ်းမီးႁၼ် ႁၼ်ဝႃႈ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ်။ ထမ်းၸႂ်ႁူႉ ႁူႉဝႃႈ မၼ်းပဵၼ်ဢၼတ်ႉတ။ ထမ်းမီးႁၼ်ၼႆ ႁၼ်ၸဵပ်း ၵႅၼ်ႇ တူင်ႈ တွတ်ႇ ၼဵတ်း သၢၼ်ႇ သၼ်ႇဝႆ ၶူမ် တႆႇ မႆႈ ၵတ်း ဢွၼ်ႇ ၶႅင် ၸူႉ တုမ် ၸပ်း ယႂ်ႇ ၸိုမ်း ယွတ်ႇ ၵိူတ်ႇ လပ်း။ ထမ်းမီးႁၼ်။ ထမ်းၸႂ်ႁူႉ ဢၼ်ၸဵပ်း ၵႅၼ်ႇ တူင်ႈ တွတ်ႇ ၼဵတ်း သၢၼ်ႇ သၼ်ႇဝႆ ၶူမ် တႆႇ မႆႈ ၵတ်း ဢွၼ်ႇ ၶႅင် ၸူႉ တုမ် ၸပ်း ယႂ်ႇ ၸိုမ်း ယွတ်ႇ ၵိူတ်ႇ လပ်းၼႆႉ ပဵၼ်ဢၼတ်ႉတ။ ဢၼ်ၼႆႉၵေႃႈ ႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်း ယႃႇပေဝႃႈထိူင်း တီႈဢၼ်ႁဝ်းႁၼ် တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းဝူၼ်ႉ ဢၼ်ႁဝ်းႁၼ်ၼၼ်ႉ ႁိုင်ပေႃးၽဵင်ႇပဵင်းၵၼ်။ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း ဝူၼ်ႉတေႃႇထိုင်တုၵ်ႉၶၼၼ်ႉပေႃးသုတ်း တတ်းတေႃႇထိုင်ဢတ်ႉတၼၼ်ႉပေႃးတူၵ်း ၽုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတလႆႈ။